မႃးႁႃႉ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ တင်းသဵင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ တင်းသဵင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ တင်းသဵင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တေတူၺ်းပၼ်မၢႆၽူင်း ႁႂ်ႈယဝ်ႉၼမ်ၼမ် ၼင်ႇၵႃႈၶႂ်ႈႁူႉၼၼ်ႉ တေၶတ်းၸႂ်တူၺ်း ႁႂ်ႈယဝ်ႉၼမ်ၼမ်။ မိူဝ်ႈၼႆႉတႄႉ တူၺ်းၵမ်းလဵဝ်ၶႃႈ။ ပေႃးဝႃႈ ၵေႃႉလႂ်ၶႂ်ႈထၢမ်ဝႃႈ မၢႆၽူင်းၶႃႈၸွင်ႇလီ၊ မၢႆၽူင်းၶႃႈၸွင်ႇမီးငိုၼ်း၊ မၢႆၽူင်းၶႃႈၸွင်ႇလွတ်ႈၽေး၊ မၢႆၽူင်းၶႃႈၼႆႉ ပေႃးၸႂ်ႉၸွင်ႇမီးပႃႇရမီႇ ၸွင်ႇမီးဢမ်းၼၢတ်ႈ၊ မၢႆၽူင်းၶႃႈၼႆႉ ၸွင်ႇမီးမဵတ်ႉတႃႇ၊ မၢႆၽူင်းၶႃႈၼႆႉ ၸွင်ႇမီးပိၺ်ႇၺႃႇ ထၢမ်မႃးလႆႈၶႃႈ။ ၵူၺ်းၵႃႈ ပေႃးတေထၢမ် ၵူတ်းသျႄးဢွၼ်တၢင်းၼႃႇ။ ၶဝ်ႈမႃးယဝ်ႉၵေႃႈ သျႄးၵမ်းလဵဝ်ၼႃႇ။ ပေႃးၶဝ်ႈမႃးၵေႃႈ သျႄးၵမ်းလဵဝ်။ ယွၼ်းဢဝ်ႁူဝ်မႄႈမိုဝ်း ႁၢင်ႈလီ ႁၢင်ႈလီသူၸဝ်ႈ တိုၵ်းသျႄး ဢွၼ်တၢင်းၶႃႈ။ ၼိုင်ႈၵေႃႉၼိုင်ႈသျႄး၊ ၼိုင်ႈၵေႃႉသၢမ်သျႄး၊ တိုၵ်းၼမ်ၼမ်ၶႃႈ၊ တိုၵ်းသျႄးဢွၼ်တၢင်း။ ပေႃးသျႄးယဝ်ႉ ၸင်ႇၵွႆႈထၢမ်၊ ပေႃးဢမ်ႇပႆႇလႆႈသျႄး ယႃႇပေၵွႆႈထၢမ်။ တိုၵ်းသျႄးဢွၼ်တၢင်းၶႃႈ၊ သျႄးယဝ်ႉၵွႆႈထၢမ်ၶႃႈၼေႃႈ။ မိူဝ်ႈလဵဝ် ဢၢၼ်ႇတႃႇၵေႃႉတီႈသျႄးဢွၼ်တၢင်း။ ၵူတ်းသျႄးၶႃႈ၊ ယိၼ်းၸူမ်းၶႃႈ၊ ယိၼ်းၸူမ်းၶႃႈ၊ ၵူတ်းသျႄးၶႃႈ၊ ၵူတ်းသျႄးၶႃႈ။ လႆႈၶႃႈဢေႃႈ။ ၵူတ်းၵႂႃႇၼႂ်း လႆႈၵူႈတီႈၶႃႈ၊ သျႄးၵႂႃႇလႆႈၵူႈတီႈ၊ ၽူတ်ႉၵႂႃႇလႆႈၵူႈတီႈၶႃႈ။ သျႄးၼမ်ၼမ် ၽူတ်ႉၼမ်ၼမ်ၶႃႈ။ ပေႃႈသြႃႇၸွင်ႇၶၢႆမၢႆၽူင်းၶႃႈ၊ ၶၢႆၶႃႈဢေႃႈ၊ ၶၢႆမၢႆၽူင်းဢၼ်လီၶႃႈ။ ပေႃးဝႃႈ မၢႆၽူင်းလီ ႁႃငိုၼ်းငၢႆႈ၊ မၢႆၽူင်းလီ ႁႃငိုၼ်းငၢႆႈ။ ၵေႃႉလႂ်မီးမၢႆၽူင်းလီ ၸႂ်ၵေႃႈၵျေႃႇ တူဝ်ၵေႃႈၵျေႃႇ၊ ယဝ်ႉၵေႃႈ ယူႇလီၵိၼ်ဝၢၼ်။ ၵူၼ်းဢၼ်မီးတူဝ်ၼပ်ႉ မၢႆၽူင်းလီ ယူႇၼႂ်းမိုဝ်း ၵေႃႈမိူၼ်တင်းမီးၶူဝ်းသွင်ႇလီ၊ မိူၼ်မီးၽြႃးလီ၊ မိူၼ်မီးၶူဝ်းသွင်ႇလီ၊ မိူၼ်မီးလၢၵ်ႈၽွႆးလီ၊ မိူၼ်မီးသႅင်လီ။ ထၢတ်ႈၽလင်းငၢၼ်း ထၢတ်ႈၵူႈမဵဝ်းမဵဝ်းၼႆႉ မၼ်းမိူၼ်ၵၼ်ၶႃႈ။ ပေႃးမီးသႅင်လီ ၵေႃႈပိူၼ်ႈႁွင်ႉဝႃႈ မီးၶူဝ်းသွင်ႇလီ၊ ပေႃးမီးလၢၵ်ႈၽွႆးလီ ပိူၼ်ႈၵေႃႈႁွင်ႉဝႃႈ မီးၶူဝ်းသွင်ႇလီ၊ ပေႃးမီးဢၢင်းမဵတ်ႉတႃႇ သွင်ႇဝႆႉၸပ်းတူဝ် ပိူၼ်ႈၵေႃႈဝႃႈ မီးၶူဝ်းသွင်ႇလီ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁွင်ႉဝႃႈ မီးၽယွင်းမဵတ်ႉတႃႇ၊ ၽယွင်းမဵတ်ႉတႃႇ ၼိုင်ႈၵျၢပ်ႈ 100၊ ၽယွင်းမဵတ်ႉတႃႇ ၼိုင်ႈၵျၢပ်ႈ 100 ဝႆႉတႃႉ ပိူၼ်ႈဢမ်ႇမႃးၸူးႁဝ်း ႁဝ်းၵႂႃႇၸူးပိူၼ်ႈ။ ၽယွင်းမဵတ်ႉတႃႇ ၼိုင်ႈၵျၢပ်ႈၼိုင်ႈႁွႆႉ ဝွႆႉတႃး ပေႃးပိူၼ်ႈဢမ်ႇမႃးၸူးႁဝ်း ႁဝ်းၵႂႃႇၸူးပိူၼ်ႈ။ မိူဝ်ႈၵူႈပွၵ်ႈတႄႉ ပိူၼ်ႈႁဵတ်းၽယွင်းမဵတ်ႉတႃႇ မွၵ်ႇတူၵ်းၸွမ်းတၢင်းဝႃႈ မွၵ်ႇသင်ႇလွင်းဝႃႈ မွၵ်ႇသၢဝ်ၸႅတ်ႈဝႃႈ မွၵ်ႇၼၢင်းၽႃႉဝႃႈ မွၵ်ႇသၢဝ်ၸႅတ်ႈၸဵတ်းၼၢင်း မွၵ်ႇၶမ်းတႃလမ် မွၵ်ႇမႆႉတွင်း ႁၢင်ၼူၵ်ႉယုင်း ႁၢင်ၼူၵ်ႉယုင်း ဢၼ်ႁူင်ႈႁင်းၵူၺ်းၼၼ်ႉၼႃႇ။ ၼူၵ်ႉယုင်းၼႆႉ ပေႃးၶဝ်ၵႃႈၼႆ ၶူၼ်ၶဝ်ႁူင်ႈ ႁၢင်ၶဝ်ႁူင်ႈ။ ပေႃးၵႂႃႇၵဵပ်းလႆႈ ႁၢင်ၼူၵ်ႉယုင်းဢၼ်ႁူင်ႈၼၼ်ႉ ပိူၼ်ႈဢဝ်မႃးပွင်းသႂ်ႇၽယွင်းမဵတ်ႉတႃႇ။ ယဝ်ႉၵေႃႈ မႆႉဢၼ်ၶၢမ်ႈတၢင်းၼႃႇ မႆႉလုၵ်ႉတီႈတၢင်းၽၢႆႁေလႄႈ ၽၢႆၶၢမ်ႈတၢင်းၵႂႃႇၸိူင်ႉၼႆ ဢၼ်မၼ်းတိူၼ်းဝႆႉၼိူဝ်တၢင်းၼၼ်ႉ ပိူၼ်ႈၵေႃႈဢဝ်မႃးသႂ်ႇၽယွင်းမဵတ်ႉတႃႇ။ မႂ်ႇသုင်ၶႃႈ။ 063-337-5305 ႁႃမႂ်ႇၶႃႈ။ 094-653-8693 ဢၼ်ၼႆႉၸႂ်ႉလႆႈၶႃႈ။ 093-280-2157 ႁႃမႂ်ႇၶႃႈ။ 062-563-5796 ၸႂ်ႉလႆႈၶႃႈ။ 094-548-86692 ၸႂ်ႉလႆႈၶႃႈ။ 099-644-45998 ၸႂ်ႉလႆႈၶႃႈ။ 063-280-2157 ႁႃမႂ်ႇၶႃႈ။ 061-940-9808 ႁႃမႂ်ႇၶႃႈ။ 098-067-897 ႁႃမႂ်ႇၶႃႈ။ 098-998-46889 ႁႃမႂ်ႇၶႃႈ။ 099-278-3570 ႁႃမႂ်ႇၶႃႈ။ 062-902-6921 ႁႃမႂ်ႇၶႃႈ။ 061-940-9808 ႁႃမႂ်ႇၶႃႈ။ ပေႃးၽႂ်မီးတူဝ်ၼပ်ႉ 81 18 ၼႆႉ လႅၵ်ႈႁေ ၼႃႇ လႅၵ်ႈႁေ လႅၵ်ႈဝႆးဝႆး။ လုင်းသြႃႇလႆႈႁၼ်ၵူၼ်းဢၼ်ၸႂ်ႉမႃး တူဝ်ၼပ်ႉ 81 18 ၼႆႉ လုင်းသြႃႇထၢမ်ၶဝ်ဝႃႈ ၸႂ်ႉမႃးလၢႆပီယဝ်ႉ၊ ၶဝ်လၢတ်ႈဝႃႈ ၸမ်ၸမ် 20 ပီဢႃႉ၊ ၸမ်ၸမ် 20 ပီဢႃႉ။ ယဝ်ႉၵေႃႈ လုင်းသြႃႇသိုပ်ႇထၢမ်ဝႃႈ တင်ႈတႄႇၸႂ်ႉမၢႆၽူင်းဢၼ်ၼႆႉမႃးၼႆႉ ၸွင်ႇမီးၼီႈ။ မၼ်းဝႃႈ ဢလူဝ်း ၼီႈၼႆႉၼမ်ၼႃႇ၊ ၼီႈၵဝ်ႇ ၼီႈမႂ်ႇ ၼီႈမႂ်ႇ ၼီႈၵဝ်ႇ။ ပေႃးဝူၼ်ႉထိုင်ၼီႈၼႆႉ ၼွၼ်းဢမ်ႇလပ်းဢိူဝ်ႈ ၼႆဝႃႈ ၼႃႇ။ ၵူၼ်းလႂ်ၵေႃႉလႂ် ၽႂ်လႂ်မီး 18 81 ၼႆႉ ပႅတ်ႈဝႆးဝႆးဢႃႉ၊ မၼ်းပူၼ်ႉတုၵ်ႉၶလႆႈၼႃႇ၊ မၼ်းပူၼ်ႉတုၵ်ႉၶလႆႈ။ ပေႃးၽႂ်မီး 81 18 ၼႆႉၼႃႇ၊ သမ်ႉပေႃးဝႃႈ မီးၵႃႈလႂ်ၵေႃႈယဝ်ႉ ပေႃးၸပ်းၵၼ် ၵမ်ႈၽွင်ႈၼႆႉ လိူၵ်ႈလိူၵ်ႈ ဢမ်ႇဝူၼ်ႉသင် ၵူၺ်းႁူႉၶႂ်ႈလၢတ်ႈ ဢမ်ႇဝူၼ်ႉၸဵၼ်းၸႃး။ လုင်းသြႃႇလၢတ်ႈဝႃႈ 18 81 ၼႆႉ 18 81 12 21 13 31 67 76 ၸိူဝ်းၼႆႉ မီးၵႃႈလႂ်ၵေႃႈယဝ်ႉ ပေႃးမၼ်းၸပ်းၵၼ်ၼႃႇ ပေႃးမၼ်းၸပ်းၵၼ်ၼႆႉ လႅၵ်ႈႁေလႃႈ ဝႃႈၼႆၶဝ်ဢႃႈ။ ၶဝ်သမ်ႉၶိုၼ်းထၢမ်ဝႃႈ လုင်းသြႃႇ ယူႇတၢင်းႁူဝ်ႁႃႉ ယူႇတၢင်းႁၢင် ယူႇၼႂ်းၵၢင်ႁႃႉၼေႃႈ။ ၵေႃႈ သူၸဝ်ႈဢမ်ႇၸဵၼ်းၸႃး ဢၼ်လုင်းသြႃႇလၢတ်ႈ။ လုင်းသြႃႇတိုၵ်ႉလၢတ်ႈၵႂႃႇမိူဝ်ႈၵႆႈၵႆႈဝႃႈ 12 13 18 27 37 67 ပေႃးမၼ်းၸပ်းၵၼ်ၼႆ မီးၵႃႈလႂ်ၵေႃႈယဝ်ႉ လႅၵ်ႈႁႂ်ႈလႃႈ၊ မီးတီႈလႂ်ၵေႃႈယဝ်ႉ လႅၵ်ႈဝႆးဝႆးလႃႈ ယႃႇပေၸႂ်ႉ။ ၵေႃႈၶဝ်ၶိုၼ်းထၢမ်မႃးဝႃႈ ၼႂ်းၵၢင်ၶႃႈႁႃႉ၊ တၢင်းႁၢင်ႁႃႉ၊ တၢင်းႁူဝ်ႁႃႉၼႆ ၸွင်ႇသူၸဝ်ႈဝူၼ်ႉတူၺ်းလူး။ ၶူးသွၼ် ၶေႃႈထၢမ်မၼ်းၼႆႉ ပဵၼ်ထႅဝ်လူင်းၵႂႃႇ ၸႅင်ႈလႅင်းလီဢႃႈ။ ၵူၺ်းၵႃႈ လုၵ်ႈႁဵၼ်းၼႆႉသမ်ႉ မၼ်းဢမ်ႇဢၢၼ်ႇၶေႃႈထၢမ်ဢႃႈ၊ မၼ်းဢမ်ႇဢၢၼ်ႇ ဢၼ်ၶူးတႅမ်ႈဝႆႉတီႈပႅၼ်ႈပုၼ်းၼႆႉ မၼ်းဢမ်ႇဢၢၼ်ႇ။ မၼ်းသမ်ႉထၢမ်မႃးဝႃႈ ယူႇၼႂ်းၵၢင်ႁႃႉ၊ ယူႇတၢင်းႁူဝ်ႁႃႉ၊ ယူႇတၢင်းႁၢင်ၼႃႇ။ ဢၼ်မၼ်းထၢမ်ၼၼ်ႉ မၼ်းပဵၼ်ၵႂၢမ်းၼႂ်းၸႂ်လုၵ်ႈႁဵၼ်းၵူၺ်း။ ဢၼ်တီႈၶူးတႅမ်ႈဝႆႉတီႈ ပလႅၵ်ႉပွတ်ႉၼႃႇ တီႈပႅၼ်ႈလမ်ၼႆႉၼႃႇ မၼ်းတႅမ်ႈဝႆႉၶေႃႈသပ်းလႅင်းမၼ်း ၸႅင်ႈလႅင်းလီၼႃႇဝႃႈ လၢတ်ႈဝႃႈ ၽႂ်လႂ်မီး 12 13 18 27 37 67 ပေႃးၽႂ်လႂ်မီးၼႆႉ ပေႃးၸပ်းၵၼ်ၼႆႉ မီးၵႃႈလႂ်ၵေႃႈဢမ်ႇလႆႈ လႅၵ်ႈဝႆးဝႆးလႃႈ။ တႅမ်ႈဝႆႉယဝ်ႉ တႅမ်ႈဝႆႉတီႈပႅၼ်ႈပုၼ်းၼႃႇ သမ်ႉပေႃးႁၼ်သိုဝ်ႈၼႃႈသိုဝ်ႈတႃ။ ၵူၺ်းၼႃႇ လုၵ်ႈႁဵၼ်းၼႆႉ မၼ်းဢမ်ႇတူၺ်းၼႃႇၼေႃႈ၊ လုၵ်ႈႁဵၼ်းၼႆႉ မၼ်းဢမ်ႇဢၢၼ်ႇ။ ႁဵတ်းလႄႈ မၼ်းဢဝ်ၵႂၢမ်းၼႂ်းၸႂ်ထၢမ်ဝႃႈ သြႃႇၶႃႈ 18 ၼႆႉ မီးတၢင်းပၢႆႁႃႉ တၢင်းငဝ်ႈ မီးၼႂ်းၵၢင်ႁႃႉၼႆ။ ပေႃးဢၢၼ်ႇၶူးတႅမ်ႈဝႃႈ မီးတီႈလႂ်ၵေႃႈယဝ်ႉၼႆ ပေႃးမၼ်းဢၢၼ်ႇလႆႈ မၼ်းထၢမ်ၵႂၢမ်းၶေႃႈၼႆႉ။ ၵွပ်ႈပိူဝ်ႈဝႃႈ ဢၼ်ၼႆႉၼႆႉ ပိူၼ်ႈႁွင်ႉဝႃႈ လုၵ်ႈႁဵၼ်းမၼ်း ဢမ်ႇတင်ႈၸႂ်ႁဵၼ်း၊ ဢမ်ႇတင်ႈၸႂ်ႁဵၼ်း။ မၼ်းထွမ်ႇယူႇ တႄႇမၼ်းဢမ်ႇတင်ႈၸႂ်ထွမ်ႇ။ ပေႃးဢမ်ႇတင်ႈၸႂ်ထွမ်ႇၼႆ မၼ်းတေယိၼ်းၽွင်ႈ ဢမ်ႇယိၼ်းၽွင်ႈ၊ ယိၼ်းငဝ်ႈ ဢမ်ႇယိၼ်းပၢႆ၊ ယိၼ်းပၢႆ ယိၼ်းငဝ်ႈ ဢမ်ႇယိၼ်းၵၢင်ၼႃႇ၊ မၼ်းပႆႇယိၼ်းမူတ်း ပေႃးဢမ်ႇတင်ႈၸႂ်ထွမ်ႇ။ ပေႃးတင်ႈၸႂ်ထွမ်ႇၼႆ ပေႃးၶူးလၢတ်ႈဝႃႈ 12 13 18 27 37 67 တူဝ်ၼပ်ႉၸိူဝ်းၼႆႉ ပေႃးမၼ်းၸပ်းၵၼ် မီးတီႈလႂ်ၵေႃႈယဝ်ႉ လႅၵ်ႈဝႆးဝႆးလႃႈ။ ပေႃးထွမ်ႇ ပေႃးတင်ႈၸႂ်ထွမ်ႇၼႆ ၵႂၢမ်းလၢတ်ႈၼႆႉ မၼ်းၸႅင်ႈလႅင်းၵႂႃႇဝႃႈ မၼ်းတႅတ်ႈၼႅတ်ႈတႅတ်ႈတေႃးၵႂႃႇယဝ်ႉၼႃႇ။ ဢမ်ႇလူဝ်ႇထၢမ်ၶူးဝႃႈ ယူႇတၢင်းႁၢင်ႁႃႉ ယူႇၼႂ်းၵၢင်ႁႃႉ ယူႇတၢင်းလင်ႁႃႉၼႆ ဢမ်ႇလူဝ်ႇထၢမ်။ ႁႂ်ႈထွမ်ႇ ထွမ်ႇႁႂ်ႈတင်ႈၸႂ်ထွမ်ႇၵူၺ်း ၵေႃႈသၢင်ႈလၢင်းလီယဝ်ႉ ၸႅင်ႈလႅင်းလီယဝ်ႉလူး။ ပေႃးမႃးမၼ်းမီးတူဝ်ၸိူဝ်းၼႆႉၼႆ မၼ်းပႆႇလီၼႃႇ။ ဝႄႈႁႂ်ႈလႆႈ ႁူၵ်းတူဝ်ၼႆႉ မီးႁူၵ်းတူဝ်ၼႆႉ ဝႄႈႁႂ်ႈလႆႈၼႃႇ။ 12 ၵေႃႈဝႄႈႁေ၊ 13 ၵေႃႈဝႄႈႁေ၊ 18 ၵေႃႈဝႄႈႁေ၊ 27 ၵေႃႈဝႄႈႁေ၊ 37 ၵေႃႈဝႄႈႁေ။ သမ်ႉတၢင်းၼႃႈတၢင်းလင် မိူၼ်ၵၼ်ႁႃႉၼႆ မိူၼ်ၵၼ်ၶႃႈယဝ်ႉၼႃႇ။ ပေႃးလုင်းသြႃႇဝႃႈ 37 ပေႃးသမ်ႉပဵၼ် 73 ၼႆ မိူၼ်ၵၼ်ၶႃႈလူး၊ မၼ်းၸပ်းၵၼ်ၶႃႈလူးၼႃႇ၊ မၼ်းၸပ်းၵၼ်။ ပေႃးၸပ်းၵၼ်ၼႆ မိူၼ်မႆႉထူႇသွင်ဢၼ်ၼႃႇ၊ ပိၼ်ႈဢဝ်တၢင်းလႂ် ႁဵတ်းတၢင်းလႂ်ၵေႃႈ ပဵၼ်မႆႉထူႇသွင်တူၼ်ၼၼ်ႉၵႃႈ။ မၼ်းၸပ်းၵၼ်ၼႆ မၼ်းမိူၼ်ၵၼ်ၼႃႇ ဢထိပ်ႉပႄႇမၼ်း။ ဢၼ်လႂ်တေမႃးဢွၼ်တၢင်း ဢၼ်လႂ်တေမႃးဢွၼ်လိုၼ်း မၼ်းမႃးမိူၼ်ၵၼ်ၶႃႈဢႃႈ။ မၼ်းၸွမ်းၵၼ်မႃးယဝ်ႉ ပေႃးၸပ်းၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမီးၼႆ လႅၵ်ႈၼႃႇ လႅၵ်ႈႁႂ်ႈၼႆ တေႁဵတ်းပိူၼ်ႈၼေႃႈ။ ပေႃးလႅၵ်ႈယဝ်ႉၵေႃႈ လွတ်ႈၽေးယဝ်ႉ။ တၢင်းမႆႈၸႂ် တၢင်းသုၵ်ႉၸႂ် တၢင်းႁိူဝ်ႉၸႂ် တၢင်းယၢပ်ႇၸႂ်ၵေႃႈ ပူၼ်ႉယဝ်ႉ။ မၢင်ပွၵ်ႈမၢင်လႂ်ၵေႃႈ ႁဝ်းတူၺ်းတီႈၵႆ ယဝ်ႉၵေႃႈ လိုမ်းဝူၼ်ႉဝႃႈ တီႈၸမ်။ ဢၵျွင်းဝႃႈ တီႈၸမ်ၼႆႉ လမ်ႇလွင်ႈလိူဝ်ပိူၼ်ႈၼေႃႈ။ ဢၼ်ၸပ်းတူဝ်ၸဝ်ႈၵဝ်ႇၼႆႉ ပဵၼ်ၽူင်း၊ ၽူင်းဢၼ်ယူႇၼႂ်းထူင်ၼႆႉသမ်ႉ ၸပ်းတူဝ်ႁဝ်း၊ ႁဝ်းသမ်ႉလိုမ်းဝူၼ်ႉလိုမ်းတူၺ်းပိူၼ်ႈၼႆ၊ ႁဝ်းသမ်ႉၵုမ်ႇၵႂႃႇတူၺ်းတၢင်ႇတီႈၵႆၵႆႁေလႄႈ ၵႄႈပၼ်ႁႃယူႇၼႃႇ။ မၢင်ပွၵ်ႈၵေႃႈ ႁဝ်းႁိူဝ်ႉ ႁဝ်းယၢပ်ႇၼႃႇ လွင်ႈဢၼ်ႁဝ်းလိုမ်းတူၺ်းတီႈဢၼ်ၸမ်ႁဝ်းၼႃႇ။ မၼ်းလူဝ်ႇလႆႈတူၺ်းဢၼ်တင်ႈတႄႇတီႈၸပ်းတူဝ်ႁဝ်းႁေ ၵႂႃႇၵႆၵႂႃႇ ၵႆၵႂႃႇၼႆ။ ႁဝ်းလူဝ်ႇတူၺ်းတီႈတူဝ်ႁဝ်းႁေ ၵေႃႈၵွႆႈသိုပ်ႇ ၵႆၵႂႃႇ ၵႆၵႂႃႇ ၸိူင်ႉၼႆ။ ပၼ်ႁႃမၢင်မဵဝ်းၵေႃႈ ယူႇၸပ်းတူဝ်ႁဝ်း၊ ႁဝ်းၵေႃႈ လူဝ်ႇၵႄႈတီႈတူဝ်ႁဝ်း။ ၸိူင်ႉၼၼ်ၶႃႈ။ ၵမ်းၼႆႉ ဢၢၼ်ႇမၢႆၽူင်းထႅင်ႈၵမ်းၶႃႈ။ 080-514-3583 ဢၼ်ၼႆႉ ႁႃမႂ်ႇၶႃႈ။ 097-777-795979 ၼႃႇ။ ၸႂ်ႈလႄႈၶႃႈ၊ ၸႂ်ႈလႄႈၶႃႈ၊ ၸႂ်ႈလႄႈၶႃႈ။ 099-349-1459 ဢၼ်ၼႆႉၵေႃႈ ၸႂ်ႈလႄႈၶႃႈ။ 063-542-8664 ဢၼ်ၼႆႉၵေႃႈ ၸႂ်ႈလႄႈၶႃႈ။ 098-807-68177 ၼႃႇ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ 094-566-16998 ၸႂ်ႈလႄႈၶႃႈ။ 061-807-77-014 ႁႃမႂ်ႇၶႃႈ။ 094-561-3704 ႁႃမႂ်ႇၶႃႈ။ 092-555-33675 ႁႃမႂ်ႇၶႃႈ။ 098-632-6123၊ 6123 ႁႃမႂ်ႇၶႃႈ။ 094-752-2344 သိုဝ်ႉမႂ်ႇတင်းဢၼ်ၶႃႈ၊ သိုဝ်ႉမႂ်ႇတင်းဢၼ် ႁႂ်ႈမီးငိုၼ်းၼမ်။ 099-1688-258 ဢၼ်ၼႆႉတႄႉ လီတႄႉတႄႉ ဢၼ်ၼႆႉ လီတႄႉတႄႉၶႃႈ 1688 ၼႆႉၼႃႇ။ ဢၼ်ၼႆႉတႄႉ မၢၵ်ႈမီး တေႃႇၸူဝ်ႈတေႃႇပၢၼ်ဢေႃႈၶႃႈ။ ၼႆႉ မၢၵ်ႈမီးထူၼ်ႈၼၼ်ႉလႄႈ ပေႃးႁိုင်မႃးၼႆႉ မီးပဵၼ်သထေး။ 081-581-3488 ဢၼ်ၼႆႉ ႁႃမႂ်ႇၼႃႇ။ 099-0821-248 ႁႃမႂ်ႇၶႃႈ။ 098-9941-6851 ၸႂ်ႈလႄႈၶႃႈ။ 094-403-6670 ႁႃမႂ်ႇၶႃႈ။ 086-902-2658 ႁႃမႂ်ႇၶႃႈ။ 094-914-3966 ၸႂ်ႈလႄႈၶႃႈ။ 096-626-36465 ၸႂ်ႈလႄႈၶႃႈ။ ၶႅမ်ႉၵႄႈၼႆႉ 099-33-933-573 ႁႃမႂ်ႇၶႃႈ။ 065-342-4495 ဢၼ်ၼႆႉ ၸႂ်ႈလႄႈ ၶႅမ်ႉၵႄႈ။ 080-556 ယၢင်ႇၼႆႉ 65648 ၼႃႇ 8 ႁႂ်ႈၼႃႇ 8 ႁႂ်ႈဢၼ် 096-874-53426 ဢၼ်ၼႆႉၵေႃႈ လီၵႄႈ။ 426 624 ၼႆႉ မဵတ်ႉတႃႇလီ။ 096-904-19339 ဢၼ်ၼႆႉ ႁႃမႂ်ႇ။ 082-483-2896 လီၶႃႈ လီၶႃႈ။ 0966-395835 လီဢေႃႈ။ 082-642-3461 ၸႂ်ႈလႄႈၶႃႈ။ 082-271-3859 ႁႃမႂ်ႇၶႃႈ။ 094-895-2289 ၸႂ်ႈလႄႈၶႃႈ။ 063-346-6689 ၸႂ်ႈလႄႈၶႃႈ။ 094-548-8692 ၸႂ်ႈလႄႈၶႃႈ။ 096-894-5545 ၸႂ်ႈလႄႈၶႃႈ။ 082-362-4290 ႁႃမႂ်ႇၶႃႈ။ 092-5566-8825 ၸႂ်ႈလႄႈၶႃႈ။ 083-779-9275 ႁႃမႂ်ႇၶႃႈ။ 096-642-53978 ၸႂ်ႈလႄႈၶႃႈ။ 0618149487 ႁႃမႂ်ႇၶႃႈ။ 094257466 ၸႂ်ႉလႆႈၶႃႈ။ 0945831599 ႁႃမႂ်ႇၶႃႈ။ 090 ၵႂႃႇတေႃႇၶႃႈ။ 0990425714 ႁႃမႂ်ႇၶႃႈ။ 09690671328 ႁႃမႂ်ႇၶႃႈ။ 08158222903 ႁႃမႂ်ႇၶႃႈ။ 0634825439 ၸႂ်ႉလႆႈၶႃႈ။ 0863336559 ၸႂ်ႉလႆႈၶႃႈ။ 0931822478 ႁႃမႂ်ႇၶႃႈ။ 0895788891 ၸႂ်ႉလႆႈၶႃႈ။ 0634181850 ႁႃမႂ်ႇၶႃႈ။ 0626495578 ၸႂ်ႉလႆႈၶႃႈ။ 0986326123 ႁႃမႂ်ႇၶႃႈ။ 096895555945 ၸႂ်ႉလႆႈၶႃႈ။ 0988076817 ႁႃမႂ်ႇၶႃႈ။ 0989690018 ႁႃမႂ်ႇၶႃႈ။ 09777823098 ႁႃမႂ်ႇၶႃႈ။ 0633567298 ႁႃမႂ်ႇၶႃႈ။ 0948696539 ၸႂ်ႉလႆႈၶႃႈ။ 09449765972 ႁႃမႂ်ႇၶႃႈ။ 0815822903 ႁႃမႂ်ႇၶႃႈ။ 0992878956 လီဢႃႈ ၶႅမ်ႉၵျႃႉ။ 0967848615 ႁႃမႂ်ႇၶႃႈ။ 0977138203 ႁႃမႂ်ႇၶႃႈ။ 0800197081 ႁႃမႂ်ႇၶႃႈ။ 0967866023 ႁႃမႂ်ႇၶႃႈ။ 09750100 လႄႈၵေႃႈ 114 ႁႃမႂ်ႇၶႃႈ။ 09456513704 ႁႃမႂ်ႇၶႃႈ။ 0944855788 ၸႂ်ႉလႆႈၶႃႈ။ 0925566824 ၸႂ်ႉလႆႈၶႃႈ။ မၼ်းလူဝ်ႇမီးၸေႃးယႂ်ႇယႂ်ႇၼႆႉ လူဝ်ႇမီးၸေႃးယႂ်ႇယႂ်ႇ လူဝ်ႇၶယၢႆတူဝ်ယႂ်ႇယႂ်ႇႁႂ်ႈၼႆႉ မၼ်းတေလႆႈဢၢၼ်ႇလႆႈႁိုင်ၼႃႇ။ ပေႃးဝႃႈ ၸေႃးယႂ်ႇၵေႃႈ တူဝ်ၵေႃႈယႂ်ႇ၊ ပေႃးၸေႃးလဵၵ်ႉ တူဝ်ၵေႃႈလဵၵ်ႉ၊ ၵေႃႈလႆႈ လႆႈၸႂ်ႉႁႅင်းသၢႆတႃၼမ် ႁႂ်ႈလႆႈ ႁႅင်းသၢႆတႃၵေႃႈလႆႈၸႂ်ႉ လႄႈၵေႃႈ သမႃႇထိ လူဝ်ႇထတ်းသၢင်ပၼ်ဝႃႈ လီဢမ်ႇလီ၊ သမႃႇထိၵေႃႈလႆႈၸႂ်ႉႁႅင်းၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးဢၢၼ်ႇၵႃႈၼႆႉၼႆႉ ၶွပ်ႈၶုၼ်းၼမ်ၼႆဢႃႈ၊ ၶွပ်ႈၶုၼ်းၼမ်ၼႆဢႃႈ။ ပေႃးဢၢၼ်ႇၼမ်ၼႃႇ ၼမ်ႉတႃၵေႃႈဢွၵ်ႇ တႃၵေႃႈၶိုၼ်ႈၼႃႇ၊ ၼမ်ႉတႃဢွၵ်ႇၵေႃႈ ၼမ်ႉတႃၵေႃႈဢွၵ်ႇ။ မၼ်းပဵၼ်ၸေႃးၽူင်းၵူၺ်းၼႃႇ ၼႃႇ၊ ပဵၼ်ၸေႃးၽူင်းၵူၺ်း။ ဢၼ်ပိူၼ်ႈမီးၸေႃးယႂ်ႇယႂ်ႇ တႃႇၼႆႉတႄႉ မၼ်းတူၺ်းၵႆၵႆႁႂ်ႈၼႆၵေႃႈႁၼ်ၼႃႇ ၼႃႇ။ ပေႃးႁဝ်းႁႂ်ႈလီတေႃႇတႃႁဝ်းၼႆႉ ႁဝ်းလူဝ်ႇႁႂ်ႈယၢၼ်တႃႁဝ်းမွၵ်ႈ သွၵ်ႇပၢႆၼႆႉ ပိူၼ်ႈဝႃႈ 1 ပေႇၼႆႉ၊ ပေႃးႁႂ်ႈမီး 1 ပေႇ ပေႃးယၢၼ်တႃႁဝ်း 1 ပေႇၼႆႉ ႁဝ်းတူၺ်းႁိုင်ၵႃႈၵေႃႈ မၼ်းတိူဝ်ႉတႃႁဝ်း။ ယဝ်ႉ ပေႃးႁဝ်းဢဝ်မႃးၸမ်တႃႁဝ်းၼႆႉ မၼ်းတိူဝ်ႉတႃ၊ မၼ်းတိူဝ်ႉတႃၼႆႉ ၸေႃးၶွမ်ႇပိဝ်ႇတႃႇဝႃႈ ၸေႃးမိုဝ်းထိုဝ်ဝႃႈၼႆႉ မၼ်းတိူဝ်ႉၵူၼ်းမိူၼ်ၵၼ်ၼႃႇ။ ပေႃးတိူဝ်ႉၵူၼ်းၼႆ ပဵၼ်ႁိုဝ်ၼႆ ပေႃးႁိုင်မႃးၼႆ ၼွၼ်းဢမ်ႇလပ်းဢႃႈ၊ ၼွၼ်းဢမ်ႇလပ်းၼႃႇ၊ ၼွၼ်းဢမ်ႇလပ်း။ ၵွပ်ႈပိူဝ်ႈဝႃႈ သၢႆသႅင် ၸေႃးၽူင်း ဢမ်ႇၼၼ်ၵေႃႈ ၸေႃးၶွမ်ႇပိဝ်ႇတႃႇၼႆႉ ၶဝ်ႈၵႂႃႇၼႂ်းဢူၵ်းဢွၵ်ႇၵူၼ်းဢႃႈ။ ႁဵတ်းလႄႈ ၵူၼ်းၵေႃႉၼႆႉၼႆႉ ပေႃးႁိုင်မႃးၼႆႉ ၼွၼ်းလပ်းလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းတေတူၺ်း ႁဝ်းၵေႃႈဢမ်ႇလူဝ်ႇတူၺ်းႁိုင်ၼႃႇ၊ ယႃႇပေတူၺ်းႁိုင်။ ယဝ်ႉၵေႃႈ ယႃႇပေတူၺ်းၸမ်ၼႃႇ၊ ႁႂ်ႈတူၺ်းႁၢင်ႇ 1 ပေႇၼႃႇ၊ 1 ပေႇ။ လုၵ်ႉတီႈတႃႁဝ်းၵႂႃႇၸူးၸေႃးၼႆႉ ႁႂ်ႈယၢၼ်ၵၼ် 1 ပေႇ။ ပေႃးႁဝ်းဢဝ်မႃးၸမ်ၼႃႇၼႆ မၼ်းတေတိူဝ်ႉၶိူၵ်ႈၵူၼ်းႁဝ်းၼႃႇ၊ တိူဝ်ႉၶိူၵ်ႈၵူၼ်းႁဝ်း။ မိူဝ်ႈမၼ်းဢွၵ်ႇမႃးမႂ်ႇၼႆႉ မိူဝ်ႈဢွၵ်ႇမႃးမႂ်ႇၼႆႉ ပိူၼ်ႈဝႃႈ မၼ်းၶျွတ်ႉၵူၼ်းဝႃႈၼႃႇ၊ ၽူင်းၼႆႉ မၼ်းၶျွတ်ႉၵူၼ်း။ မိူဝ်ႈဢွၵ်ႇမႃးမႂ်ႇမႂ်ႇၼႆႉ ပိူၼ်ႈလၢတ်ႈဢႃႈ ပိူၼ်ႈလၢတ်ႈ မၼ်းၶျွတ်ႉၵူၼ်းၼႆႉ မိူၼ်ႁိုဝ်ၼႆဝႃႈ ပေႃးဝႃႈ ၵူၼ်းၼိုင်ႈၵေႃႉၼႆႉ မိူဝ်ႈၵူႈပွၵ်ႈၼႆႉ မိူဝ်ႈမႃးမႂ်ႇၼႆႉ မၼ်းႁၵ်ႉၽူင်းၼေႃႈဝႃႈ၊ မၼ်းဢဝ်ၼွၼ်းၵွမ်ႇဝႃႈ၊ ဢဝ်ၼွၼ်းၵွမ်ႇ ဢဝ်ႁဵဝ်ႈၵေႃႈ ပူင်းၼွၼ်းၼႆႉ ဢဝ်ဝႆႉတႂ်ႈမွၼ်ႁူဝ်ႁႂ်ႈၼွၼ်းဢႃႈ ၼႃႇ၊ ဢဝ်ဝႆႉတႂ်ႈမွၼ်ႁူဝ်ႁႂ်ႈၼွၼ်း။ ႁႅင်းထၢတ်ႈၽူင်းၼႆႉၵေႃႈ ၸၼ်ဢွၵ်းဢေႃၵူၼ်းၵေႃႉၼၼ်ႉပႅတ်ႈဢႃႈ။ ႁဵတ်းလႄႈ ၽိူဝ်ႇႁိုင်မႃးၼႆႉ မၼ်းပဵၼ်ယေႃးၵႃႇ ၼႂ်းဢွၵ်းဢေႃမၼ်းဢႃႈ ၼႃႇ၊ ပဵၼ်ယေႃးၵႃႇ။ ပေႃးပဵၼ်ယေႃးၵႃႇၼႆ မၼ်းၵေႃႈထၢမ်သြႃႇဝုၼ်ႇ ႁဵတ်းသင်လႄႈၶႃႈ ပဵၼ်ယေႃးၵႃႇ။ သြႃႇဝုၼ်ႇၵေႃႈဝႃႈ ၵူၼ်းဢၼ်ဢဝ်ၽူင်းဝႆႉၸမ် ၵွၵ်းႁူဝ်ၼွၼ်းၼႃႇ ပဵၼ်ၸိူင်ႉၼႆဢေႃႈ ၼႆဝႃႈ။ ပေႃးဝႃႈႁဝ်းၼွၼ်းၼႆ ၽူင်းႁဝ်းၼႆႉ ႁဝ်းပိၵ်ႉဝႆႉ ပိၵ်ႉၾႆးဝႆႉ ပိၵ်ႉၾႆးဝႆႉ ႁႂ်ႈၵေႃႈ ဢဝ်ဝႆႉၵႆၵႆႁဝ်းၼႃႇ၊ ယႃႇပေဝႆႉၸမ်တူဝ်ႁဝ်း၊ ဢဝ်ဝႆႉၵႆၵႆ ႁႂ်ႈယၢၼ်တူဝ်ႁေဝႃးၼိုင်ႈၼႃႇ မၼ်းတေလွတ်ႈၽေး။ ပေႃးႁဝ်းဢဝ်ဝႆႉၸမ်ႁဝ်း လူဝ်ႇပိၵ်ႉၶိူင်ႈမၼ်းၼႃႇ ၼႃႇ၊ လူဝ်ႇပိၵ်ႉၶိူင်ႈမၼ်း။ ပေႃးပိၵ်ႉၶိူင်ႈမၼ်းၵေႃႈ ၾႆးမၼ်းၵေႃႈဢမ်ႇၶိုၼ်ႈဢႃႈ။ ပေႃးဝႃႈႁဝ်းဢမ်ႇပိၵ်ႉၶိူင်ႈမၼ်းၼႆ မၼ်းပဵၼ်ၽေးတေႃႇၵူၼ်းႁဝ်း၊ ပဵၼ်ၽေးတေႃႇၵူၼ်း၊ ပဵၼ်ယေႃးၵႃႇလၢႆမဵဝ်းလႆႈ ၼႃႇ၊ ပဵၼ်ယေႃးၵႃႇလၢႆမဵဝ်းလႆႈ။ ပေႃးဝႃႈႁဝ်းဢဝ်ၸပ်းတူဝ်တႃႇသေႇ 24 ၸူဝ်ႈမူင်းၼႆႉ ႁဝ်းဢဝ်ၸပ်းတူဝ်တႃႇသေႇၼႆႉ ၶၢဝ်းတၢင်း 10 ပီၼႃႇ၊ ၶၢဝ်းတၢင်း 10 ပီၼႆႉ ပဵၼ်ယေႃးၵႃႇဝႃႈ ၵူၼ်းၵေႃႉၼၼ်ႉ။ ပေႃးဢဝ်ၸပ်းတူဝ်တႃႇသေႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႂ်းမိူင်းထႆးၼႆႉ ပိူၼ်ႈႁဵတ်းထူင်သႂ်ႇဢိူဝ်ႈၼႃႇ၊ ပိူၼ်ႈႁဵတ်းထူင်သႂ်ႇမၼ်း၊ ထူင်သႂ်ႇၽူင်းၼႆႉ ပိူၼ်ႈႁဵတ်းမႃးပၼ်။ ဢၼ်ႁဝ်းၼၼ်ႉ ႁဝ်းလူဝ်ႇသိုဝ်ႉသႂ်ႇၵူႈၵေႃႉၼႃႇ။ ပေႃးသိုဝ်ႉသႂ်ႇထူင်ဢဝ်ၼႆ မၼ်းႁႄႉၽေးပၼ်ႁဝ်းဢၼ်ၼၼ်ႉ၊ မၼ်းတိူဝ်ႉႁဝ်းယဝ်ႉ ပေႃးသႂ်ႇထူင်ဢႃႈ၊ မၼ်းတိူဝ်ႉဢႃႈ။ ထူင်ဢၼ်သႂ်ႇတီႈဢႅဝ်ၵေႃႈမီး၊ ထူင်ဢၼ်သႂ်ႇၽူင်းႁႅဝ်ၵေႃႈ ဝၢင်းဝႆႉၵေႃႈမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် လူဝ်ႇလႆႈသိုဝ်ႉသႂ်ႇၵူႈၵေႃႉၼႃႇ ထူင်မၼ်းၼႆႉၼႃႇ။ ပေႃးဝႃႈသႂ်ႇထူင်မၼ်းၼႆႉ မၼ်းႁႄႉၵင်ႈပၼ် ႁႅင်းၾႆးၾႃႉ မၼ်းတေဢမ်ႇမႃးတိူဝ်ႉၵူၼ်းႁဝ်းၼႃႇ၊ မၼ်းဢမ်ႇမႃးတိူဝ်ႉၵူၼ်းႁဝ်း။ မိူဝ်ႈၵူႈပွၵ်ႈၼႆႉ မိူဝ်ႈမၼ်းပေႃႇမႂ်ႇၼႆႉ မၼ်းမီးထူင်မၼ်းၶႃႈၼႃႇ၊ မီးၽူင်းလၢႆလၢႆၵူၺ်း မီးထူင်။ ၵူၺ်းၵႃႈ တေႃႈလဵဝ်ၼႆႉ ပေႃးၵေႃႉႁဵတ်းၽူင်းၼႃႇ ၵေႃႉသမ်ႉႁဵတ်းထူင်ၼႃႇ ၶဝ်ၶၢႆဢွၵ်ႇမႃးၸွမ်းၵၼ်ၵမ်းလဵဝ်ၼႃႇ၊ ၶၢႆဢွၵ်ႇမႃးၸွမ်းၵၼ်ၵမ်းလဵဝ်ၼႃႇ။ ပေႃးဢၼ်ၼႆႉဢွၵ်ႇမႃးၼႆၵေႃႈ ဢၼ်ၼႆႉၵေႃႈဢွၵ်ႇမႃး၊ ၶဝ်ႁဵတ်းမႃးၽွမ်ႉၵၼ် ၽွမ်ႉၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်ၸႂ်ႉၽူင်း ၶႅၼ်းတေႃႈသႂ်ႇထူင်ၵူႈၵေႃႉၼႃႇ၊ သႂ်ႇထူင်ၵူႈၵေႃႉ။ ဢၼ်ၼႆႉၵေႃႈ သႂ်ႇထူင်ၶႃႈၼႆႉ၊ ဢၼ်ၼႆႉသႂ်ႇထူင်ဝႆႉ။ ၼႂ်းၶၼႃႇထူင် ၶႃႈတေၵွၵ်းၼႄၼႃႇ၊ ၶႃႈတေၵွၵ်းၼႄ ၼႆၶႃႈ။ ဢၼ်ၼႆႉဢွၵ်ႇထူင်မႃးၶႃႈၼႃႇ၊ ဢၼ်ၼႆႉပဵၼ်ႁွင်ႉထူင်ၼႃႇၼႆႉ။ ဢၼ်ၼႆႉပဵၼ်ထူင်သႂ်ႇၶႃႈ၊ ဢၼ်ၼႆႉပဵၼ်ၽူင်းၶႃႈၼႃႇၼႆႉ။ ဢၼ်ၼႆႉပဵၼ်ၽူင်း၊ ဢၼ်ၼႆႉပဵၼ်ထူင်။ ပေႃးသႂ်ႇထူင်ၸိူင်ႉၼႆတႄႉ လွတ်ႈၽေးယဝ်ႉဢႃႈ။ ၼႃႇ လွတ်ႈၽေး လူဝ်ႇလႆႈသႂ်ႇ ၼႃႇ ၵူႈၵေႃႉ ၵူႈၵူၼ်း ႁႂ်ႈသႂ်ႇ။ မိူဝ်ႈပူၼ်ႉမႃး 4 ပီ မိူဝ်ႈပူၼ်ႉမႃး 4 ပီၼႆႉ လုင်းသြႃႇယၢမ်ႈလၢတ်ႈဝႃႈ ဢဝ်ၼႂ်းၶၢဝ်ႇမႃးလၢတ်ႈၵႂႃႇယဝ်ႉၼႃႇ၊ ဢဝ်ၼႂ်းၶၢဝ်ႇမႃးလၢတ်ႈ ယၢမ်ႈလၢတ်ႈဝႃႈ ၵူၼ်းၸၢႆးဝႃႈ ၵူၼ်းၸၢႆး မိူဝ်ႈၵူႈပွၵ်ႈၼႆႉ ၶဝ်သိုဝ်ႉႁွႆႈဢႅဝ်ၶဝ်ၼႆႉ တီႈဢႅဝ်ၼႆႉ ႁွႆႈပဵၼ်လၢႆလုၵ်ႈဝႃႈ ဢၼ်ၼႆႉတႃႇမေး ဢၼ်ၼႆႉတႃႇတႆးၵေႃႉ ဢၼ်ၼႆႉတႃႇၵၢၼ်ငၢၼ်း ဢၼ်ၼႆႉတႃႇဢီႈသင်ႁူႉ ၼိုင်ႈၵေႃႉၼႆႉ ႁွႆႈၼမ်ၼႃႇတီႈဢႅဝ်ၼႆႉ ႁွႆႈပဵၼ်လၢႆၽူင်းလၢႆလုၵ်ႈၼႆဝႃႈ ႁွႆႈဝႆႉပဵၼ်လၢႆလုၵ်ႈလၢႆလုၵ်ႈ။ ၵမ်းၼႆႉ ပိူၼ်ႈသမ်ႉၵႂႃႇထၢႆႇဢဝ် ၵႂႃႇထၢႆႇထႃႈပုင်ႇဢဝ် ၵူၼ်းဢၼ်ႁွႆႈၽူင်းၼမ်ၼမ်ၼႆႉ ၼႂ်းထူင်ၵေႃႈမီး ၼႂ်းထူင်ၵေႃႈမီး တီႈဢႅဝ်ၵေႃႈမီးၼႆႉ ပိူၼ်ႈဢဝ်ၵႂႃႇထၢမ်သြႃႇဝုၼ်ႇၶဝ်ဝႃႈ သြႃႇဝုၼ်ႇ ပေႃးၵူၼ်းဢၼ်ၸႂ်ႉၽူင်းၼမ်ၼမ်ၸိူင်ႉၼႆၼႆႉ တေပဵၼ်ႁိုဝ်ၼႆဝႃႈ။ သြႃႇဝုၼ်ႇထၢမ်ဝႃႈ ပဵၼ်ၵူၼ်းၸၢႆးႁႃႉ ပဵၼ်ၵူၼ်းယိင်း။ ၵူၼ်းၸၢႆးဢိူဝ်ႈ ၼႆဝႃႈ ၵူၼ်းၸၢႆးႁွႆႈၸွမ်းဢႅဝ် မီးပဵၼ်လၢႆလုၵ်ႈဢႃႈ တီႈၼႂ်းထူင်ၵေႃႈမီးထႅင်ႈဢႃႈ။ သြႃႇဝုၼ်ႇတွပ်ႇၶေႃႈၼိုင်ႈၼႃႇ လၢတ်ႈဝႃႈ ၵူၼ်းၸၢႆးၵေႃႉၼႆႉ ဢမ်ႇႁိုင်ဢမ်ႇၼၢၼ်း ပဵၼ်ပၼ်းတေႇၼႃႇ ပဵၼ်ပၼ်းတေႇယဝ်ႉၼႃႇ။ ၵႂၢမ်းမၢၼ်ႈၼႃႇ ပၼ်းတေႇၼႆႉ ပၼ်းတေႇပၼ်းၺူဝ်းၼႃႇ။ ပေႃးတၢင်းတႆးႁဝ်းၵေႃႈ မၼ်းဢမ်ႇလူဝ်ႇမေးဢႃႈ ပေႃးႁဵတ်း 10 ပီၼႆႉ မၼ်းဢမ်ႇလူဝ်ႇဢႃႈ ဢမ်ႇလူဝ်ႇဢႃႈ။ ၸႂ်ဢၼ်ႁၵ်ႉဢၼ်ၼႆႉ မၼ်းႁၢႆၵႂႃႇပႅတ်ႈမူတ်းဢႃႈ။ ၵွပ်ႈပိူဝ်ႈဝႃႈ ၾႆးၾႃႉသွတ်ႉမၼ်း ၾႆးၾႃႉသွတ်ႉမၼ်း မၼ်းႁၢႆၵႂႃႇပႅတ်ႈမူတ်းဢႃႈ ဢမ်ႇမီးသင်ဢႃႈၼႃႇ။ လုၵ်ႈလၢင်းၵေႃႈ မၼ်းဢမ်ႇမီးဢႃႈ၊ ၸိူဝ်ႉၶိူဝ်းၵေႃႈ မၼ်းဢမ်ႇမီးဢႃႈ၊ တၢင်းႁၵ်ႉၵေႃႈ မၼ်းဢမ်ႇလူဝ်ႇဢႃႈ။ ပဵၼ်ၸိူင်ႉၼၼ်ၵႂႃႇပႅတ်ႈ။ ဢၼ်ၼႆႉ ပိူၼ်ႈဢွၵ်ႇၶၢဝ်ႇမႃး ၵူႈပွၵ်ႈ မိူဝ်ႈလုင်းသြႃႇဢွၵ်ႇၶၢဝ်ႇမႃး မိူဝ်ႈလုင်းသြႃႇၵေႃႈ ယၢမ်ႈလၢတ်ႈၼႃႇ 10 ပီ တေပဵၼ်ၸိူင်ႉၼၼ်ၼႃႇၼႆ။ ပေႃးၽႂ်ဢမ်ႇသႂ်ႇထူင်ၼႃႇ ဢဝ်ဝႆႉၸွမ်းတူဝ်ၼမ်ၼႃႇ ၶၢဝ်းတၢင်း 10 ပီၼႆႉ ပဵၼ်ၸိူင်ႉၼၼ်။ ၵူၺ်းၵႃႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈဢမ်ႇမီးထူင်ၼႃႇ ၶဝ်ၵေႃႈဢဝ်ၼဵပ်းသႂ်ႇၸွမ်းထူင်ၵူၼ်ၶဝ်ဢႃႈ ၼဵပ်းသႂ်ႇၸွမ်းဢႅဝ်ၶဝ်ဢႃႈ ႁဵတ်းၼႆၼႃႇ။ ၵူၺ်းၵႃႈ ၵူၼ်းတေႃႈလဵဝ်ၼႆႉ မၼ်းမီးထူင်ၼႃႇ။ ပေႃးမီးထူင်ၼႆ မၼ်းၵေႃႈႁႄႉၵင်ႈလႆႈၼႃႇ ႁႄႉၵင်ႈလႆႈဢႃႈ။ ၼႆႉ ၸိူဝ်းၼႆႉပဵၼ်ထူင်ဢၼ်ၶွၵ်ႉလႆႈၶႃႈ ၼႆႉၼႃႇ။ ဢၼ်ၼႆႉၼႆႉ ပေႃးၸႂ်ႉၼႆၵေႃႈ ၽုၺ်ႇႁႂ်ႈၼႆ၊ ပေႃးဢမ်ႇၸႂ်ႉၵေႃႈ ပိၵ်ႉဝႆႉၼႆ။ ဢၼ်ၼႆႉပဵၼ်ထူင်တီႈဢၼ်မီးဢၼ်ႁူမ်ႇဢၼ်ပိၵ်ႉၼႃႇ။ ၼႆႉ သိုဝ်ႉၸိူင်ႉၼႆၼႆႉ ပေႃးတူၵ်းၵေႃႈ မၼ်းတႅၵ်ႇၼႃႇ၊ ပေႃးတူၵ်းၵေႃႈ မၼ်းတႅၵ်ႇ။ ယဝ်ႉၵေႃႈ ႁႄႉၽေးပၼ်ႁဝ်း တႃႇၾႆးၾႃႉတေသွတ်ႉႁဝ်းၵေႃႈ မၼ်းသွတ်ႉၼႃႇ။ ၼႆႉလီ လူဝ်ႇသႂ်ႇၵူႈၵေႃႉ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ဢမ်ႇၸႂ်ႈဝႃႈ ၽူင်းၼႆႉ မီးၽေးၼႆ မီးဢိူဝ်ႈ။ ၵူၺ်းၵႃႈ မၼ်းၸႂ်ႈပဵၼ်ၵမ်းလဵဝ်ၼႃႇ၊ မၼ်းပဵၼ်ၵမ်းလဵဝ်။ မၼ်းၸႂ်ႉၶၢဝ်းယၢမ်း ပေႃးၵူၼ်းႁႅင်းဢေႇၵေႃႈ 6 ပီ လိူမ်ႈပဵၼ်ဢႃႈ၊ ပေႃးၵူၼ်းႁႅင်းယႂ်ႇၶိုင်ႈၶမ်ႉၵေႃႈ 10 ပီဢႃႈ လိူမ်ႈပဵၼ်ဢႃႈၼႃႇ၊ မၼ်းပဵၼ်ဢႃႈ။ ဢၼ်တီႈတူၺ်းၼမ်ၼႃႇၼႃႇ တူၺ်းၼမ်ၼႃႇ တူၺ်းၶွမ်ႇပိဝ်ႇတိူဝ်ႇၵေႃႈယဝ်ႉ တူၺ်းၽူင်းၵေႃႈယဝ်ႉ ဢၼ်ၼၼ်ႉပဵၼ်ၼွၼ်းဢမ်ႇလပ်း။ ၵွပ်ႈပိူဝ်ႈသၢႆသႅင်မၼ်းၶဝ်ႈၵႂႃႇၼႂ်းဢေႃမၼ်းၼႆႉ ၼွၼ်းဢမ်ႇလပ်း ပေႃးႁိုင်မႃး ဢၼ်ၼႆႉၵေႃႈလိူမ်ႈပဵၼ်။ ပိူၼ်ႈၵေႃႈဢွၵ်ႇၶၢဝ်ႇတေႃႈလဵဝ်ၼႃႇ ၵူၼ်းၵွပ်ႈပိူဝ်ႈၸႂ်ႉမႃးႁိုင်ဢႃႈ။ ယဝ်ႉၵေႃႈ ပေႃးပဵၼ်ၵူၼ်းဢၼ်ဢဝ်ၸပ်းဢႅဝ်ၼမ်ၼႃႇ ဢဝ်ၸပ်းတူဝ်ၸပ်းထူင် ဢဝ်ၸပ်းဢႅဝ်ႁေလႄႈ ဢမ်ႇသႂ်ႇထူင် ယဵတ်ႇသႂ်ႇၼႂ်းထူင်ၵူၼ်ႁေၵေႃႈ ယဵတ်ႇသႂ်ႇၼႂ်းထူင်ၵူၼ်ႁေလႄႈ ၸပ်းဢႅဝ်တႃႇသေႇၼၼ်ႉတႄႉ ပေႃး 10 ပီၼႆႉတႄႉ ဢမ်ႇလူဝ်ႇၽူဝ် ဢမ်ႇလူဝ်ႇမေးဢႃႈၼႃႇ။ ၸႂ်ၽူဝ်ၸႂ်မေးၼၼ်ႉ ႁၢႆပႅတ်ႈမူတ်းဢႃႈ၊ မၼ်းဢမ်ႇမီးသင်ဢႃႈၼႃႇ။ ၼႆႉၵေႃႈ လူဝ်ႇလႆႈႁူႉၵၼ်ဝႆႉ၊ ဢမ်ႇၸႂ်ႈဝႃႈ မၼ်းဢမ်ႇမီးၽေးၼႃႇ မီးဢႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ပေႃးႁဝ်းၸႂ်ႉၽူင်းၼႆႉ ႁဝ်းၵူတ်းၵႂႃႇၸူးပိူၼ်ႈၼႆႉ ႁဝ်းလူဝ်ႇလႆႈဝႆႉႁၢင်ႇၼႃႈႁဝ်းၼႃႇ လူဝ်ႇတွင်းဝႆႉၼႆၵေႃႈ ႁဝ်းလူဝ်ႇၵူတ်း တိၵ်း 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 ၼႆ ပေႃးတဵမ်ယဝ်ႉၼႆၵေႃႈ ဝႆႉႁၢင်ႇၼႃႇ ဝႆႉႁၢင်ႇႁၢင်ႇ ႁၢင်ႇၵႃႈႁိုဝ်လီၵႃႈၼၼ်ႉၼႃႇ ႁႂ်ႈႁၢင်ႇႁႂ်ႈသွၵ်ႇပၢႆပၢႆၶႅၼ်းလီဢႃႈ ဝႆႉႁၢင်ႇႁၢင်ႇ သဵင်မၼ်းတေမေႃတုတ်းၼႆႉ ၵမ်းထီႉၼိုင်ႈၼၼ်ႉဝႃႈ ၽေးၼမ်လိူဝ်ပိူၼ်ႈ ၵမ်းထီႉၼိုင်ႈၼၼ်ႉၼႃႇ ၾႆးမၼ်းသွတ်ႉဢွၵ်းဢေႃၼမ်လိူဝ်ပိူၼ်ႈ။ ပေႃးႁဝ်းၸႂ်ႉၽူင်းၼႆႉ ႁဝ်းၼဵၵ်း ၼဵၵ်း ၼဵၵ်း ႁႄႉၵေႃႈ သိုပ်ႇၵႂႃႇၸူးပိူၼ်ႈၼၼ်ႉ သိုပ်ႇၽူင်းၵႂႃႇၸူးပိူၼ်ႈၼၼ်ႉ ဢၼ်တီႈတုတ်းၼႆႉ ၵမ်းထီႉၼိုင်ႈၼၼ်ႉၼႃႇ လီၵူဝ်လိူဝ်ပိူၼ်ႈဝႃႈၼၼ် သြႃႇဝုၼ်ႇၶဝ်ဝႃႈ ၵမ်းထီႉၼိုင်ႈၼၼ်ႉၼႃႇ ၾႆးမၼ်းၼႆႉ လုၵ်ႉတီႈၵျူဝ်ႇတူႉႁႄႉၵေႃႈ လႅၼ်ႈမႃးၸပ်းၽႂ်ၼႂ်းၽူင်းႁဝ်းၼႆႉ ၾႆးမၼ်းသွတ်ႉႁႄႉလႄႈ ဢၼ်ပဵၼ်ၽေးၼႆႉ ၼၼ်ႉၼႃႇ လီၵူဝ်ၼႃႇ ၵမ်းထီႉၼိုင်ႈၼၼ်ႉၼႃႇ။ ယဝ်ႉ ပေႃးတုတ်း တုတ်း တုတ်းၼႆႉ တုတ်းသီႇႁႃႈၵမ်းယဝ်ႉတႄႉ ဢဝ်မႃးၸမ်ၵေႃႈလႆႈ ဢဝ်မႃးၸမ်ၵေႃႈလႆႈၼႃႇ ဢဝ်မႃးၸမ်ၵေႃႈလႆႈ။ ပေႃးဝႃႈတုတ်းလၢႆၵမ်းဢႃႉ မၼ်းဢမ်ႇႁႅင်းဢႃႉ။ ဢၼ်တုတ်းၵမ်းထီႉၼိုင်ႈၼၼ်ႉၼႃႇ လီၵူဝ်ၼႃႇ ၼႆဝႃႈ သြႃႇဝုၼ်ႇၶဝ်ဝႃႈၼႃႇ။ လုင်းသြႃႇႁၼ်မၢင်ၵေႃႉၼႆႉ တိၵ်း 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 မၼ်းၸမ်ပႆႇမေႃတုတ်း မၼ်းပေႃးမႃးမီးတီႈႁဵတ်းၼႆဢႃႉ ဢၼ်ၼၼ်ႉၼႆႉ ဢၼ်ႇတရၢႆးဢႃႉၼႃႇ ဢၼ်ႇတရၢႆးဢႃႉၼႃႇ။ ပေႃးႁဝ်းၼဵၵ်း ၼဵၵ်း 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 ၼမ်ႉပၢတ်ႈယဝ်ႉၼႆ ႁဝ်းပွႆႇဝႆႉၵွၼ်ႇ ပွႆႇဝႆႉၵွၼ်ႇ ႁဝ်းပေႃးထွမ်ႇတူၺ်းသဵင် တုတ်း တုတ်း တုတ်းၼႆ သၢမ်ၵမ်း။ ပေႃးသၢမ်ၵမ်းၼႆ ပိူၼ်ႈၵေႃႈႁၢင်ႈႁႅၼ်းဢဝ်ၵႂႃႇ ပိူၼ်ႈၵေႃႈလႆႈယိၼ်းဢဝ်ၵႂႃႇ ႁဝ်းၸင်ႇၵွႆႈဢဝ်မႃးၸမ်ၼႃႈႁဝ်းၼႆၵႄႈ ဢဝ်မႃးၸမ်ၼႃႈႁဝ်း။ ပေႃးဝႃႈ ႁႄႇလူဝ်ႇၼႆၵေႃႈ ႁဝ်းၸင်ႇၵွႆႈဝႃႈ ႁႄႇလူဝ်ႇ မႂ်ႇသုင်ၶႃႈ မႂ်ႇသုင်ၶႃႈ ႁဵတ်းၼႆႁႄႉလၢတ်ႈတေႃႇၼႃႇ။ ယႃႇပေဢဝ်မႃးၼဵၵ်းသႂ်ႇႁူႁူၸိူင်ႉၼႆၼႆႉ ဢမ်ႇလီ။ ဢဝ်ၼဵၵ်းသႂ်ႇႁူႁူၼႆႉ ၾႆးၾႃႉတင်းသမွင်သူၸဝ်ႈ မၼ်းၸမ်ၵၼ်ၼႃႇ ၼႃႇ ၾႆးၾႃႉသွတ်ႉတင်းသမွင်သူၸဝ်ႈၼႆႉ မၼ်းၸမ်ၵၼ်ၼႃႇ မၼ်းပဵၼ်ၽေးဢၼ်ႇတရၢႆး ဢၼ်ႇတရၢႆး ဢၼ်ႇတရၢႆးမိူၼ်ၵၼ်ၼႃႇ ၼႃႇ။ ပေႃးၸႂ်ႉၽူင်းၼႆႉ ႁႂ်ႈဝႆႉၸိူင်ႉၼႆ ႁၢင်ႇႁၢင်ႇၸိူင်ႉၼႆၵေႃႈ ယိၼ်းဢဝ်ၼႃႇ မၼ်းလူဝ်ႇမႃးၸပ်းႁူၼႃႇ။ မီးၵူၼ်းဝၢၼ်ႈႁဝ်းၼႃႇ ႁဝ်းဢမ်ႇလၢတ်ႈၸိုဝ်ႈၼႃႇ ၵူၼ်းဝၢၼ်ႈႁဝ်း မီးသွင်ၵေႃႉ မိူဝ်ႈလဵဝ်ၼႆႉ မိူဝ်ႈၶဝ်မႃးမႂ်ႇမႂ်ႇၼႆႉ ၶဝ်သႂ်ႇသၢႆႁႄႉလႄႈ ထွမ်ႇၽဵင်း ဢမ်ႇၸႂ်ႈ ၵၼ်ႇတေႃးၶႃႈ သႂ်ႇသၢႆႁႄႉလႄႈ ထွမ်ႇၵႂၢမ်းဝႃႈ ဢဝ်ၼၼ်ႉသႂ်ႇႁူႁူလႄႈ ထွမ်ႇၵႂၢမ်းတင်းဝၼ်း တင်းဝၼ်း တင်းဝၼ်းၼႆႉ ႁိုင်မႃးၼႆႉ လိူတ်ႈဢွၵ်ႇတီႈႁူႁူၶႃႈၼႆႉ။ ဝၢႆးႁႄႉလိူတ်ႈဢွၵ်ႇတီႈႁူႁူၼႆႉ ႁူႁူမၼ်းတႃႇၽၢႆႇၼၼ်ႉၼႆႉ ဢမ်ႇယိၼ်းၶႃႈ ၽၢႆႇလိူတ်ႈဢွၵ်ႇၼၼ်ႉ တေႃႇထိုင်တေႃႈလဵဝ် ဢမ်ႇယိၼ်းၶႃႈ။ မီးသွင်ၵေႃႉၶႃႈၼႆႉ ၵူၼ်းၸမ်ဝၢၼ်ႈလုင်းသြႃႇႁဝ်း လုင်းသြႃႇႁဝ်းၵေႃႈ ယူႇမိူင်းတႆးဢႃႉ ၵူႈပွၵ်ႈ လုၵ်ႉမိူင်းတႆးမႃးယူႇၵႃႈၼႆႉ ၶဝ်ၵေႃႈသမ်ႉ မႃးတီႈလင် ၵႄႈၶဝ်မႃး ႁဝ်းဢမ်ႇႁူႉၸၵ်းၵၼ် မိူဝ်ႈၵူႈပွၵ်ႈ တႄႇဝႃႈ ၶဝ်သမ်ႉမႃးလႄႇလုင်းသြႃႇ ၶဝ်ယိၼ်းၸိုဝ်ႈသဵင်လုင်းသြႃႇဝႃႈ လုင်းသြႃႇပဵၼ်ၵူၼ်းမိူင်းၼႆႉၼႆ ပဵၼ်ၵူၼ်းမိူင်းလဵဝ်ၵၼ်ၼႆ ၶဝ်ၵေႃႈမႃးလႄႇ ၶဝ်ၵေႃႈဝႃႈ ႁူႁူၶႃႈၼႆႉ တႃႇၽၢႆႇၼႆႉ ၼူၵ်ႇပႅတ်ႈလႄႈၶႃႈ မႃးမိူင်းထႆးၼႆႉ ၼႆဝႃႈ မၼ်းပဵၼ်သင်လႃႇၼႆ ၶွင်ၶႃႈဢဝ်ဢၼ်ၼၼ်ႉ ဢၼ်တီႈထွမ်ႇႁူ သဵပ်ႇပႂ်ႉႁႂ်ႈၶႃႈထွမ်ႇၵႂၢမ်းတင်းဝၼ်းတင်းဝၼ်း ၶႃႈဢမ်ႇႁူႉမဵဝ်းၼႃႇ မိူဝ်ႈၶႃႈမႃးမႂ်ႇ ၶႃႈထွမ်ႇၵႂၢမ်းတင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်း ႁေၵေႃႈ လိူတ်ႈဢွၵ်ႇမႃးၶႃႈၼႃႇ လိူတ်ႈဢွၵ်ႇႁေၵေႃႈ ၶႃႈသမ်ႉၵႂႃႇၸူးသြႃႇဝုၼ်ႇ သြႃႇဝုၼ်ႇပိူၼ်ႈၵေႃႈလၢင်ႉပၼ်ႁေ လိူတ်ႈၼႆႉမၼ်းတူဝ်လဵဝ်တႄႉ မၼ်းဢွၵ်ႇ ၵူၺ်းၼႃႇ ၼူၵ်ႇပႅတ်ႈယဝ်ႉၶႃႈ ႁူႁူၶႃႈ တႃႇၽၢၵ်ႇၼႆႉ ဢမ်ႇယိၼ်းၶႃႈ ၼႆ မီးသွင်ၵေႃႉၼႆႉၼႃႇ သွင်ၵေႃႉ ၵူၼ်းယိင်းၼင်ႇၵၼ် ဢၼ်ၼႆႉၵေႃႈပဵၼ်ၽေးၼႃႇ တႄႇဝႃႈၽေးဢၼ်ၼႆႉၼႆႉ ပိူၼ်ႈတႅမ်ႈဝႆႉၼႂ်းတၵ်ႉၶၢဝ်ႇ တႄႇလုင်းသြႃႇပဵၼ်ၵူၼ်းႁၼ် ၵူၼ်းယိၼ်း ၵူၼ်းႁူႉ လႄႈဢဝ်လၢတ်ႈၼႄသူၸဝ်ႈၼႃႇ ဢၼ်တီႈသႂ်ႇၸိူင်ႉၼႆၵေႃႈ ဢၼ်တီႈသႂ်ႇၸိူင်ႉၼႆၼႃႇ ပိူၼ်ႈသႂ်ႇႁိုင်ၼႃႇ ယဝ်ႉၵေႃႈ ပေႃးၼွၼ်းၵေႃႈ ယႃႇပေသႂ်ႇႁႂ်ႈၼွၼ်းၼႃႇ ၼႆႉၼႃႇ ပေႃးၼွၼ်းၼေႃႈ ယႃႇပေသႂ်ႇ ပေႃးသႂ်ႇၵေႃႈ ယႃႇပေသႂ်ႇႁိုင် ယဝ်ႉၵေႃႈ ၽုၺ်ႇ ယႃႇပေၽုၺ်ႇလင်ၼႃႇ ၽုၺ်ႇဝဝ်းဝဝ်း ၽုၺ်ႇဝဝ်းဝဝ်းၼႃႇ ပေႃးၽုၺ်ႇလင်ၵေႃႈ ဢမ်ႇလီၼႃႇ မၼ်းပဵၼ်ၽေးမိူၼ်ၵၼ်ၼႃႇ သၢႆသႂ်ႇႁူၼႆႉၵေႃႈၼႃႇ သၢႆသႂ်ႇႁူၼႆႉၵေႃႈ ပဵၼ်ၽေးမိူၼ်ၵၼ်ၼႃႇ လွင်ႈၸႂ်ႉ ပေႃးၸႂ်ႉၽူင်းၼႆႉၼႃႇ ၼိုင်ႈ ပေႃးတူၺ်း ယႃႇပေတူၺ်းႁိုင်။ သွင် ဢၼ်တီႈသႂ်ႇႁူၼႆႉၵေႃႈ ယႃႇပေသႂ်ႇႁိုင်။ သႂ်ႇမိူဝ်ႈဢယေးယႂ်ႇၵေႃႈ သႂ်ႇႁေ ပေႃးထွမ်ႇယဝ်ႉၵေႃႈ ဢွၵ်ႇဝႆႉ ယႃႇပေသႂ်ႇႁိုင်။ ပေႃးသႂ်ႇႁႂ်ႈထွမ်ႇၵႂၢမ်း တင်းဝၼ်းတင်းၶိုၼ်းၼႆႉ ပေႃးႁိုင်မႃး ၵူဝ်လိူတ်ႈဢွၵ်ႇႁူးႁူၼႃႇ။ ယဝ်ႉၵေႃႈ ပေႃးသိုပ်ႇသၢႆၵႂႃႇၸူးပိူၼ်ႈ ႁဝ်းၵေႃႈတဵၵ်း တဵၵ်း တဵၵ်း ႁႄႉဝႆႉၵႆၵႆ။ မိူဝ်ႈလႂ်မၼ်းမေႃး တူတ်း တူတ်း တူတ်းၼႆႉ ပေႃးသၢမ်ၵမ်းတႄႉ ပိူၼ်ႈၵေႃႈယိၼ်းဢဝ်ၵႂႃႇ ပိူၼ်ႈတေမႃးႁပ်ႉ ႁဝ်းၵေႃႈႁၢင်ႈႁႅၼ်းဢဝ်မႃးၸမ်လႄႈ ပေႃးသၢမ်ၵမ်းသီႇၵမ်းတႄႉ မၼ်းပဵၼ်ဢႃႈၼႃႇ။ ၵမ်းထီႉၼိုင်ႈၼၼ်ႉၼႃႇ လီၵူဝ်ၼႃႇ ဝႃႈၼၼ်။ ၵမ်းထီႉၼိုင်ႈၼႃႇ လီၵူဝ်ၼႃႇ ၾႆးၾႃႉၶျွတ်ႉၼႃႇ။ ယဝ်ႉၵေႃႈ ပေႃးၵဵပ်းဝႆႉၽူင်းၼႆႉ ယႃႇပေဝႆႉတႂ်ႈမွၼ်ႁူဝ်လႃးလႃး။ ဢၼ်ၼႆႉၵေႃႈ ပိူၼ်ႈပဵၼ်ႁႂ်ႈလႆႈၵႂႃႇၸူးသြႃႇဝုၼ်ႇယႃ။ သြႃႇဝုၼ်ႇၵေႃႈဝႃႈ ပဵၼ်ၼႂ်းသမွင်ဢႃႈ ယေႃးၵႃႇၼႆႉၼႃႇ။ ၼၼ်ႉၵေႃႈ ပေႃးၽႂ်မီးၽူင်း ပေႃးၼွၼ်းဢဝ်ၼႆၵေႃႈ ပိၵ်ႉၶိူင်ႈဝႆႉၼႃႇ ပိၵ်ႉၶိူင်ႈဝႆႉ ပိၵ်ႉၾႆးဝႆႉ ပိၵ်ႉၶိူင်ႈဝႆႉ ပိၵ်ႉမူတ်းမူတ်း ဝႆႉၵႆၵႆၼႃႇ ဝႆႉၼႂ်းထူင်ႁဝ်းၵေႃႈလႆႈၼႃႇ ၵဵပ်းဝႆႉတီႈလီလီ။ ပေႃးဝႃႈ ဢမ်ႇပိၵ်ႉ ၵူဝ်မီးၵူၼ်းထူဝ်းမႃးၼႆၵေႃႈ ဝႆႉၵႆၵႆ ဝႆႉယၢၼ်ႁႂ်ႈဝၢင်း မၼ်းၵေႃႈလွတ်ႈၽေးဢႃႈၼႃႇ။ ယဝ်ႉၵေႃႈ ပၢၵ်ႉဢၼ်ႁဝ်းသဵပ်ႇ ပၢၵ်ႉဢၼ်ႁဝ်းသဵပ်ႇၾႆးၼႆႉၼႃႇ မီးလၢႆၵေႃႉ လုၵ်ႈဢွၼ်ႇၼႆႉ ၵႂႃႇဢူမ်ၼႃႇ ပေႃးဢူမ်ၼႆၵေႃႈ တၢႆၵမ်းလဵဝ်ၼႆၵေႃႈ လၢႆၵေႃႉၼႃႇယဝ်ႉ။ လုင်းသြႃႇႁၼ်လၢႆၵေႃႉၼႃႇ ဢၼ်ၼႆႉလႆႈႁၼ်ၼႂ်းၾဵတ်ႉပုၵ်ႉၵူၺ်း။ ပၢၵ်ႉဢၼ်ႁဝ်းသဵပ်ႇသၢႆၼႆႉ ဢၼ်ၼႆႉၵေႃႈ လူဝ်ႇသတိ ပေႃးၸိူဝ်းမီးလုၵ်ႈဢွၼ်ႇၼႃႇ ပေႃးလုၵ်ႈဢွၼ်ႇၵႂႃႇဢူမ်ၼႆ တၢႆၵေႃႉလႂ်ၵေႃႉၼၼ်ႉၼႃႇ တၢႆၵမ်းလဵဝ် တီႈဢၢမ်းၵႄႈၼႃႇ။ ၸင်ႇဝႃႈ ဢီႈသင်ၵေႃႈယဝ်ႉ လူဝ်ႇလဵပ်ႈႁဵၼ်းၼႃႇ ႁဝ်းတေၸႂ်ႉသင်ၵေႃႈ ႁဝ်းလူဝ်ႇလဵပ်ႈႁဵၼ်း။ လုင်းသြႃႇမႃးလၢတ်ႈၼႄဝႃႈ ၼမ်ႇပၢတ်ႈၵေႃႈ လူဝ်ႇလဵပ်ႈႁဵၼ်းၼႃႇ ၵွပ်ႈပိူဝ်ႈဝႃႈ ဢၼ်တီႈဢၼ်လီၵေႃႈၸႂ်ႉ ဢၼ်တီႈဢမ်ႇလီၵေႃႈ ယႃႇပေၸႂ်ႉၼႃႇ ၼမ်ႇပၢတ်ႈမၼ်း။ ၵမ်းၼႆႉ ၽူင်းၼႆႉၵေႃႈ လၢႆးၸႂ်ႉၽူင်း ႁႂ်ႈလွတ်ႈၽေးၼႆႉၵေႃႈ လုင်းသြႃႇၵေႃႈလၢတ်ႈၼႄ ၸႂ်ႉၸိူင်ႉႁိုဝ် ႁႂ်ႈလွတ်ႈၽေး။ ဢၼ်တႄႉတႄႉတႄႉ မီးၼမ်လိူဝ်ၼႆႉ ၵူၺ်းၼႃႇ မၢင်မဵဝ်းၼႆႉ ဢမ်ႇလၢတ်ႈ ပေႃးလၢတ်ႈၼမ်ၵေႃႈ ႁပ်ႉဢမ်ႇလႆႈ။ ပေႃးဝႃႈ ပိူၼ်ႈသွၼ်လုင်းသြႃႇၼႃႇ ပိူၼ်ႈၼၼ်ႉပဵၼ်ၵူၼ်းမီးတၢင်းႁူႉၼမ်ၼႆႉ ပိူၼ်ႈသွၼ်လုင်းသြႃႇဝႃႈ ပေႃးၵႂႃႇယႃၵူၼ်းၼၢဝ်ၼႆႉ ပေႃးၵူၼ်းၼၢဝ်ၼၼ်ႉ ပဵၼ်ယေႃးၵႃႇႁႅင်းၼႃႇ ႁဝ်းဢဝ်ယႃႁႅင်းႁႅင်းၵႂႃႇသႂ်ႇပၼ် ႁႂ်ႈႁၢႆၵမ်းလဵဝ်ၼႆႉ မၼ်းႁၢႆၵမ်းမၼ်းတၢႆယဝ်ႉ ၼႆဝႃႈ။ ပေႃးပဵၼ်ၵူၼ်းၼၢဝ်ၼႆႉ ပေႃးႁဝ်းႁၼ်ဝႃႈၼၢဝ် ႁဝ်းသမ်ႉၶႂ်ႈႁႂ်ႈႁၢႆ ႁဝ်းၵေႃႈလူဝ်ႇလဵင်ႉယႃမၼ်း ၵမ်းဢိတ်း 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 မၼ်းတေၵွႆႈၵွႆႈၶႅၼ်းမႃး။ ပေႃးမၼ်းၶႅၼ်းမီးႁႅင်းယဝ်ႉ ယႃၵွႆႈၼမ်ၶိုၼ်ႈ ၼမ်ၶိုၼ်ႈ ပေႃးႁိုင်မႃးတေယူႇလီမီးႁႅင်းၶိုၼ်းၼေႃႈ။ ပေႃးၵိုင်ႉၵၢင်ႉၵႂႃႇတိုၵ်းယႃၵူၼ်းပဵၼ်ၼႆႉ ႁႂ်ႈႁႅင်းၵမ်းလဵဝ်ၼႆႉ ၵူၼ်းပဵၼ်မၼ်းႁပ်ႉဢမ်ႇလႆႈ လႄႈၵေႃႈတၢႆပႅတ်ႈၼႆဝႃႈ။ ၵူၼ်းႁဵၼ်းပိင်ႇၺႃႇၼႆႉၵေႃႈ ပေႃးႁဵၼ်းၼမ်ၼႃႇၼႃႇ ပေႃးလၢတ်ႈၼမ်ၼႃႇ မၢင်မဵဝ်းၵေႃႈ ဢမ်ႇတွင်းလႆႈၼႃႇ။ ၵွပ်ႈဝႃႈၼၼ် ၸိူင်ႉၼၼ်လႄႈ ၼိုင်ႈဝၼ်းၼႆႉ လၢတ်ႈၼိုင်ႈဢိတ်း ၼိုင်ႈဝၼ်းလၢတ်ႈၼိုင်ႈဢိတ်းၼႃႇ။ ပေႃးလၢတ်ႈၼိုင်ႈဢိတ်းၼႆႉ တွင်းၼႃႇ။ ယဝ်ႉၵေႃႈ လုင်းသြႃႇတေဢမ်ႇလၢတ်ႈၸိုဝ်ႈဢႃႈ ၼႆႉတႄႉပဵၼ်ၵူၼ်းလူင်ႁဝ်း ဢၼ်တီႈပိူၼ်ႈယုမ်ႇယမ်ၼပ်ႉထိုဝ် ၸဝ်ႈၼိုင်ႈၼေႃႈ ပဵၼ်ၸဝ်ႈသင်ႇၶႃႇၸဝ်ႈၼိုင်ႈ လင်ထူၼ်ႈဢႃႈ ပႃးၼႆႉၵေႃႈ သင်ႇသွၼ်ဝႃႈ ၼႃႇ သင်ႇသွၼ်ဝႃႈ ႁဝ်းၵိၼ်ၶဝ်ႈၼႆႉၼႃႇ ႁဝ်းၵိၼ်ၶဝ်ႈၼႆႉ ယႃႇပေၵိၼ်ၼမ်ဝႃႈ ယႃႇပေၵိၼ်ၼမ် ၵိၼ်ႁႂ်ႈမၼ်းပေႃးလီပေႃးဢိမ်ႇ ပေႃးလီပေႃးဢိမ်ႇၼႆႉ ပေႃးႁဝ်းတေၵိၼ်ဝၢၼ်ႇပၢႆၶိုင်ႈၼႆၵေႃႈ ႁဝ်းၵိၼ်ဝၢၼ်ႇပၢႆၶိုင်ႈၼႆ ပေႃးၵႃႈၼၼ်ႉၵူၺ်းတိၵ်းတိၵ်းဢႃႈ ၼႆဝႃႈ။ ပေႃးႁဵတ်းၸိူင်ႉၼၼ်ၼႆ ႁဝ်းဢမ်ႇပဵၼ်ယေႃးၵႃႇႁူဝ်ၸႂ်ဝႃႈၼႃႇ။ ယေႃးၵႃႇ ဢၼ်မၢၼ်ႈႁွင်ႉဝႃႈ ၼလူင်းယေႃးၵႃႇၼၼ်ႉ ယေႃးၵႃႇၸႂ်သၼ်ႇၸႂ်ဝႆ ယေႃးၵႃႇႁူဝ်ၸႂ်ၼႆႉ ႁဝ်းဢမ်ႇပဵၼ်ၼႆဝႃႈ ပေႃးႁဝ်းၵိၼ်မၼ်ႈမၼ်ႈၼႃႇ။ ၵူၼ်းမၢင်ၵေႃႉၼႆႉ ပေႃးတွင်ႉမႆႈၼႆႉ ၵိၼ်ၼမ်ၼႃႇ ၵိၼ်သၢမ်ဝၢၼ်ႇၼႃႇ ၵိၼ်သၢမ်ဝၢၼ်ႇ။ ယဝ်ႉ ပေႃးၵိၼ်ယဝ်ႉၼႆႁမ်ႉ ၵူၼ်းၼႆႉလႄႈ မၼ်းဢမ်ႇၶႂ်ႈတူင်ႉလႅဝ်ၶႃႈဝႃႈ ဢမ်ႇတူင်ႉလႅဝ်ၼႆ မၼ်းၼၵ်းၼႃႇၼႃႇ ၼႂ်းတွင်ႉၼႆႉၼေႃႈ။ ပေႃးမၼ်းၼၵ်းၼႃႇၼႆၼႆႉ ဢၼ်ပဵၼ်လိူတ်ႈႁူဝ်ၸႂ်ၼႆႉ မၼ်းမိပ်ႇဢမ်ႇတၼ်းၼႃႇ မၼ်းမိပ်ႇဢမ်ႇတၼ်း မၼ်းၵႂႃႇလဵင်ႉ ၵႂႃႇယွႆႈဢႃႁၢၼ်ၼၼ်ႉ မၼ်းယွႆႈယၢပ်ႇၼႃႇ မၼ်းၼမ်ၼႃႇလႃႈလူး။ ပေႃးပဵၼ်ၶိူင်ႈမူဝ်ႉဢႃႁၢၼ်ၼႆၵေႃႈ ၵူႈပွၵ်ႈၼႆႉ ႁဝ်းသႂ်ႇၵီႇလူဝ်ႇၼႆၼႃႇ ပွၵ်ႈၼႆႉ ႁဝ်းသႂ်ႇပႅတ်ႈ 3 ၵီႇလူဝ်ႇ ပေႃးၼႆ ၶိူင်ႈပၼ်ႇၼႆႉ ဢိုတ်းဢိုတ်း ဢိုတ်းဢိုတ်း ဢိုတ်းၼႆ ပၼ်ႇယၢပ်ႇၼႃႇ မၼ်းယွႆႈယၢပ်ႇၼႃႇ။ ၸင်ႇလႆႈၵူၼ်းၼႆႉ ပဵၼ်ယေႃးၵႃႇႁူဝ်ၸႂ်မႃး။ ယေႃးၵႃႇႁူဝ်ၸႂ်ၼႆႉ ဢၼ်ၸႂ်သၼ်ႇဝႃႈ တူၵ်းၸႂ်ငၢႆႈဝႃႈ ပဵၼ်ယေႃးၵႃႇႁူဝ်ၸႂ် ပိူၼ်ႈဝႃႈ ယေႃးၵႃႇႁူဝ်ၸႂ်ၼၼ်ႉၼႃႇ မီးလၢႆမဵဝ်းၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၵိၼ်ၼမ်ၼႃႇဢလႃး ဝႃႈၼၼ်ၼႃႇ၊ ႁဝ်းၵိၼ်ၼမ်ၼႃႇဢလႃး ႁႂ်ႈၵိၼ်ႁႂ်ႈပေႃးလီ ပေႃးလီၵူၺ်းၼႃႇ။ တၢင်းၵိၼ်ၼၼ်ႉ ႁဝ်းၵိၼ်ၶဝ်ႈတွင်ႉႁဝ်းၼႆႉၵေႃႈ ၵိၼ်ႁႂ်ႈပေႃးလီ လူမ်လူမ်ၼၼ်ႉၵႃႈၼႃႇ၊ ၵိၼ်ပေႃးလီလူမ်လူမ်ၼၼ်ႉ မၼ်းပဵၼ်ယေႃးၵႃႇႁူဝ်ၸႂ်ဝႃႈ။ ယေႃးၵႃႇႁူဝ်ၸႂ်ၼႆႉ ယေႃးၵႃႇမႃးႁူဝ်ၸႂ်ၼႆႉ မၼ်းတႄႇတီႈႁဝ်းၵိၼ်တၢင်းၵိၼ်ၼၼ်ႉၼႃႇ ႁဝ်းဢမ်ႇမီးၸီးၵၢၼ်းဝႃႈ။ ပေႃးၵူၼ်းၵိၼ်ႁႄလႄႈ မီးၸီးၵၢၼ်းၼႆႉ ၶဝ်ဢမ်ႇပဵၼ်ဝႃႈ ယေႃးၵႃႇႁူဝ်ၸႂ်ၼႆႉၼႃႇ။ ယႃႇပေၵိၼ်ၼမ်ၼႃႇဢလႃးၼႃႇ၊ ယဝ်ႉၵေႃႈ ယႃႇပေၵိၼ်ၵႄႇၼႃႇဢလႃး။ ပေႃးၵိၼ်ၵႄႇၼႃႇၵေႃႈ ဢမ်ႇမီးႁႅင်းၼႃႇ၊ ပေႃးၵိၼ်ၼမ်ၼႃႇဢလႃးၵေႃႈ ပဵၼ်ၽေးၼႃႇ။ လူဝ်ႇၵိၼ်ႁႂ်ႈပေႃးလီပေႃးလီဝႃႈၼၼ် ယေႃးၵႃႇႁူဝ်ၸႂ်ၼႆႉ မၼ်းပဵၼ်ဝႃႈၼႃႇ။ ဢၼ်ၼႆႉၵေႃႈ ၶဝ်ၸဝ်ႈလၢတ်ႈၵၼ်။ ဢၼ်ၼႆႉ ၵႂၢမ်းၶေႃႈၼႆႉၼႆႉ မႅၼ်ႈၼႃႇ၊ သြႃႇဝုၼ်ႇၶဝ်ၵေႃႈ လၢတ်ႈၸိူင်ႉၼၼ်ၼႃႇ၊ သြႃႇဝုၼ်ႇၶဝ်ၵေႃႈ လၢတ်ႈၸိူင်ႉၼၼ်။ ၵမ်းၼႆႉ ႁဝ်းမႃးတူၺ်း ၵူၼ်းၶႃႈႁၢပ်ႇၵၢၼ်ၶုၼ်တင်းလၢႆ ဢၼ်ပိူၼ်ႈပဵၼ်သြႃႇဝုၼ်ႇသြႃႇမႃႉ ယူႇၼႂ်းႁူင်းယႃၼႆႉ ပဵၼ်ၶူးသွၼ် ပဵၼ်သြႃႇဝုၼ်ႇသြႃႇမႃႉၼႆႉ ဢၼ်ၶဝ်လႆႈယူႇၼႂ်းႁူင်းယႃတႃႇသေႇၼႆႉ ၶဝ်ဢမ်ႇပီးႁေၵေႃႉၼႃႇ၊ ၶဝ်ဢမ်ႇပီး။ ႁဵတ်းသင်လႄႈ ၶဝ်ဢမ်ႇပီးၼႆ ၵွပ်ႈပိူဝ်ႈဝႃႈ ၶဝ်မီးၵွၵ်းၶဝ်ႈၶဝ်ၼႆႉ ၵွၵ်းသွႆးၼႆႉ ၵၢင်ၼႂ်ၵေႃႈ ၶဝ်ၵိၼ်ၵွၵ်း၊ ၵၢင်ဝၼ်းၵေႃႈ ၶဝ်သမ်ႉသႂ်ႇၵႂႃႇၵွၵ်းၼၼ်ႉၼႃႇ တႃႇၵႂႃႇၵိၼ်ၼၼ်ႉ။ ပေႃးမၼ်းသဵင်ႈၵွၵ်းၼႆၼႆႉ ၶဝ်ဢမ်ႇၸၢင်ႈဢဝ်ၵႃႈလႂ်ထႅင်ႈဢႃႉ၊ မၼ်းမီးတႃႇထႅင်ႈဢႃႉ၊ ၶဝ်ၵေႃႈၵႃႈလႂ်ပေႃးၼႃႇ။ ၵမ်းၼႆႉ ထူင်ၶဝ်ႈၶဝ်ၼႆႉ ထူင်ၶဝ်ႈၶဝ်ၼႆႉ မၼ်းယၢမ်ႈသႂ်ႇၵႃႈၼၼ်ႉၼႆ ႁူႉဝႃႈ ပေႃးၶဝ်မႃးၵိၼ်ၵႃႈႁိူၼ်းၼႆၵေႃႈ ၶဝ်ၵေႃႈၵိၼ်မွၵ်ႈၵႃႈၼၼ်ႉၵူၺ်း။ ပေႃးတေသႂ်ႇထႅင်ႈၼႆ မၼ်းလူၼ်ႉၵွၵ်း ဢၼ်လူၼ်ႉထူင်ၶဝ်ႈၶဝ် ၶဝ်ၵေႃႈဢမ်ႇႁပ်ႉဢႃႉ၊ ထူင်ၶဝ်ႈၶဝ်ၵေႃႈဢမ်ႇႁပ်ႉ။ ႁဵတ်းၼၼ်လႄႈ မၼ်းပဵၼ်ၸိူင်ႉၼၼ်ၵႃႈ မၼ်းပဵၼ်ပုင်ႇမၢၼ်ႇဢႃႉ။ တႄႇဝႃႈ ၶဝ်ယၢမ်ႈၵိၼ်ၵႃႈၵိၼ်ၵႃႈၼၼ်ႉ ၶဝ်ၵေႃႈဢမ်ႇပီး၊ ယေႃးၵႃႇႁူဝ်ၸႂ်ၶဝ်ၵေႃႈ ဢမ်ႇတၼ်းလႆႈပဵၼ်။ ၵူၼ်းပဵၼ်ယေႃးၵႃႇႁူဝ်ၸႂ်ၼႆႉ ပဵၼ်ယွၼ်ႉဝႃႈ ၵိၼ်ဢမ်ႇမီးပၵ်းပိူင်ဢႃႉ၊ ၵိၼ်ၼမ်ၼႃႇဢလႃးၼႃႇ၊ ၵိၼ်ၼမ်ၼႃႇဢလႃး။ ပေႃးၵိၼ်ၼမ်ၼႃႇဢလႃးၼႆၵေႃႈ ယဝ်ႉၵေႃႈ ပဵၼ်ယေႃးၵႃႇႁူဝ်ၸႂ်။ ယဝ်ႉၵေႃႈ ပီႈၼွင်ႉတႆးႁဝ်းၼႃႇ ဢၼ်ၼႆႉလၢတ်ႈတႃႇပီႈၼွင်ႉတႆး ပေႃးဝႃႈ ပေႃးပဵၼ်ၵူၼ်းတၢင်ႇၶိူဝ်းၼႆႉ ဢမ်ႇပေႃးမီးပၼ်ႁႃ။ ႁဵတ်းသင်လႄႈ မီးပၼ်ႁႃၼႆ ပေႃးဝႃႈ ဝတ်ႉထၼထမ်းတႆးၼႆႉ တင်းပိူၼ်ႈၼႆႉ မၼ်းဢၼ်တီႈဢမ်ႇမိူၼ်ၵၼ်ၼႆႉမီး။ ပီႈၼွင်ႉတႆးႁဝ်းၼႆႉ ႁတ်းသၢႆဢႅဝ်ၼႆႉ ႁတ်းႁိုတ်ႉၼႃႇ ၼႃႇ၊ ႁတ်းသၢႆဢႅဝ်ၼႆႉ ႁတ်းႁိုတ်ႉၼႃႇ။ ဢၼ်ၼႆႉၼႆႉ မၼ်းဢမ်ႇမႅၼ်ႈမဵဝ်းမၼ်းၼႃႇ၊ မၼ်းၽိတ်းဝႆႉဢၼ်ၼႆႉ။ မိူဝ်ႈလဵဝ်ၼႆႉ ဢၼ်ႁဝ်းၶႃႈလႆႈႁဵၼ်းလႆႈသွၼ်မႃး သွၼ်တီႈမိူင်းၼႆႉ ပၢႆးယူႇလီၼႆႉ သၢႆဢႅဝ်ၼႆႉ ပိူၼ်ႈလႆႈသႂ်ႇလူမ်လူမ်ၵူၺ်းၼႃႇ၊ ပိူၼ်ႈသႂ်ႇလူမ်လူမ်ၵူၺ်း၊ ပိူၼ်ႈသႂ်ႇႁိုတ်ႉ။ ပေႃးသႂ်ႇႁိုတ်ႉၼႆႉ ဢပျတ်ႈမၼ်းတေမီးသွင်မဵဝ်းဢႃႉၼႃႇ။ ပေႃးၽႂ်မတ်ႉဢႅဝ်ႁိုတ်ႉႁိုတ်ႉၼႆႉ ဢပျတ်ႈမၼ်းမီးသွင်မဵဝ်း။ ဢပျတ်ႈမၼ်းၵၼ်ဝႃႈ မၼ်းပဵၼ်ယေႃးၵႃႇ၊ ယေႃးၵႃႇၼႆႉ မီးသွင်မဵဝ်းဢႃႉ။ ၵူၼ်းတၢင်ႇၶိူဝ်းၼႆႉ ၶဝ်သႂ်ႇလူမ်လူမ်ပႆ။ ႁဝ်းဝႃႈ လၢတ်ႈၼႄဝႃႈ မၢၼ်ႈၼႆႉလႄႈ မၢၼ်ႈၼႆႉ ယူႇၸပ်းတႆး၊ တႆးတင်းမၢၼ်ႈၼႆႉ ယူႇၸပ်းၵၼ်၊ မိူင်းၵေႃႈၸပ်းၵၼ်။ ၵမ်းၼႆႉ တႆးႁဝ်းၵေႃႈ ႁၼ်မၢၼ်ႈၼမ်။ မၢၼ်ႈၼႆႉ ၶဝ်မီးၵူၼ်ပွတ်းၼႃႇ၊ တၢင်းၼႂ်းၼႆႉ မီးၵူၼ်ပွတ်း။ ယဝ်ႉၵေႃႈ ၽႃႇတုင်ႇၵျီႇၶဝ်ၼႆႉ ၶဝ်ဢမ်ႇႁဵတ်းပိူင်တၢႆၶႃႈ၊ ၶဝ်ဢမ်ႇႁဵတ်းပိူင်တၢႆ။ ၶႃႈၵေႃႈ ယၢမ်ႈၸႂ်ႉၽႃႇတုင်ႇၵျီႇၵေႃႈ ယူႇႁိူၼ်းၼႃႇ၊ ၽူပ်ႉၽိပ်ႉၽူပ်ႉၽပ်ႉ ၼဵပ်ႉၶဝ်ႈ၊ ၽူပ်ႉၽိပ်ႉၽူပ်ႉၽပ်ႉ ၼဵပ်ႉၶဝ်ႈ။ မၼ်းလႆႈသပ်ႉသူၼ်ႇ ၶွင်ၶီႈပုမ်ၵူၼ်းႁဝ်းၼႃႇ၊ ႁိုတ်ႉၵေႃႈ မၼ်းဢမ်ႇႁိုတ်ႉႁေပွၵ်ႈၼႃႇ။ ၽႃႇတုင်ႇၵျီႇမၢၼ်ႈၼႆႉ မၼ်းဢမ်ႇႁိုတ်ႉ။ ပေႃးဝႃႈလႆႈသပ်ႉသူၼ်ႇဝႃႈ ၵႃႈႁိုဝ် ၵႃႈႁိုဝ်ၼႆၼႆႉ မွၵ်ႈယူႇငၢႆႈၼႃႇ၊ မၼ်းဢမ်ႇမီးၽႂ်တေႁိုတ်ႉ ႁဵတ်းၸိူင်ႉသၢႆဢႅဝ်ၼႆႉ မၼ်းဢမ်ႇမီး။ ၵူၺ်းၵႃႈ တႆးႁဝ်းၼႆႉ သၢႆဢႅဝ်ၼႆႉ ၸၢင်ႈမီးႁူးဝႆႉၼႃႇ၊ မီးႁူးဝႆႉ။ ပေႃးဝႃႈ လွၵ်ႉႁူးၼၼ်ႉၼႆၼႆႉ မၢင်ပွၵ်ႈၼႆႉ တွင်ႈၵႂ်ၵႂ်ဢႃႈ၊ ႁဝ်းသမ်ႉလွၵ်ႉယူႇႁူးၵဝ်ႇဢႃႈ၊ 5 ပီ 6 ပီၵေႃႈ လွၵ်ႉယူႇႁူးၵဝ်ႇဢႃႈ။ ႁဝ်းၼႆႉသမ်ႉ ပဵၼ်ၶီႈပုမ်ယွၼ်ႇၼႃႇ၊ ပဵၼ်ၶီႈပုမ်ယွၼ်ႇႁေၵေႃႈ ယဝ်ႉၵေႃႈ ပဵၼ်ဢႅဝ်ၼႆႉလဵၵ်ႉၼႃႇ။ ဢၼ်ၼၼ်ႉ ဢပျတ်ႈလီၵူဝ်ၵႄႈၼႃႇ၊ လီၵူဝ်ၵႄႈ ႁႂ်ႈတွင်းဝႆႉၼႃႇ။ ဢပျတ်ႈလီၵူဝ်ဝႃႈ လိူတ်ႈၼႆႉ ၵႂႃႇလဵင်ႉဢွၵ်း ဢေႃႈ ၵႂႃႇလဵင်ႉႁူဝ်ၸႂ် ဢမ်ႇပေႃးၶႃႈၼႃႇ။ ပေႃးလိူတ်ႈၼႆႉ ၵႂႃႇလဵင်ႉဢွၵ်းဢေႃ ၵႂႃႇလဵင်ႉႁူဝ်ၸႂ် ဢမ်ႇပေႃးၼႆ လိူတ်ႈၼႆႉ ၵႂႃႇၶမ်ပႅတ်ႈတီႈဢႅဝ်ၼၼ်ႉၼႃႇ။ မၼ်းၵႂႃႇလဵင်ႉလႆႈသွင်တီႈၼႆႉ ပေႃးမၼ်းလဵင်ႉလႆႈ ဢမ်ႇပေႃးၼႃႇ။ ပေႃးလိူတ်ႈၼႆႉ ၵႂႃႇလဵင်ႉဢမ်ႇပေႃးၼႆ ပေႃးႁိုင်မႃးၼႆ ၵူၼ်းထဝ်ႈတႆးႁဝ်းၼႆႉ ၸွင်ႇၸႂ်ႈဢမ်ႇၸႂ်ႈ ၵူၼ်းၸိူဝ်းၶီႈပုမ်ယႂ်ႇၶဝ်လႄႈ ၵူၼ်းၸိူဝ်းဢၼ်ပုမ်ယႂ်ႇၼႆႉ သူၸဝ်ႈၵႂႃႇထၢမ်တႄႉၶဝ်လူး ၸွင်ႇၸႂ်ႈဢမ်ႇၸႂ်ႈ လုင်းသြႃႇဝႃႈၼႆႉ။ ၵူၺ်းၵႃႈ သြႃႇဝုၼ်ႇ ဢၼ်ႁဝ်းၶႃႈလႆႈၵႂႃႇႁဵၼ်း တၢင်းႁူႉတီႈၼႆႈၼႆႉ ၶဝ်သွၼ်ဝႃႈ ပဵၼ်ၸိူင်ႉၼၼ်ၶႃႈ။ ၼိုင်ႈ ၶဝ်တေပဵၼ်ယေႃးၵႃႇႁူဝ်ၸႂ် ပေႃးထဝ်ႈမႃးၼႃႇ ၵူၼ်းၶီႈပုမ်ယႂ်ႇၼႆႉၼႃႇ ၵူၼ်းၸိူဝ်းမီးၶီႈပုမ်ယွၼ်ႇယွၼ်ႇၼႃႇ ၼိုင်ႈ တေပဵၼ်ယေႃးၵႃႇႁူဝ်ၸႂ်။ သွင် ႁႅင်းၵႃႇမၶဝ်ဢမ်ႇမီးလႄႈ ၵိၼ်ဢီႈယႃၵေႃႈဢမ်ႇမီးလႄႈ ၵိၼ်ဢီႈယႃၵေႃႈဢမ်ႇမီးလႄႈ ႁႅင်းၵႃႇမၼႆႉဢမ်ႇမီးလႄႈ။ သမ်ႉ ပေႃးမႃးတူၺ်း ၼင်ၶႄႇ တူၺ်းယုၵ်ႉသိၼ်ႇၶႄႇ လႄႈ တူၺ်းယုၵ်ႉသိၼ်ႇၵူဝ်ႇရီးယႃး ပေႃးၼႆ သၢႆဢႅဝ်ၼႆႉ ပိူၼ်ႈဝႆႉယၢၼ်ၼိူဝ်ႉၸဝ်ႈၵဝ်ႇၼႆႉ ၵႃႈၼႆႉၵွၼ်ႇၼႆႉ မၼ်းလူမ်ၶိုၼ်ႈလူမ်လူင်း လူမ်ၶိုၼ်ႈလူမ်လူင်း ၸိူင်ႉၼႆၵူၺ်း တင်းၼိူဝ်ႉၵူၼ်းၼႆႉ မၼ်းတေႃႇတေႁဵတ်းပုင်ႇဝႆႉ သၢႆဢႅဝ်ၼႆႉၼႃႇ တေႃႇတေႁဵတ်းပုင်ႇဝႆႉ ၶဝ်ဢမ်ႇႁိုတ်ႉ။ ယဝ်ႉၵေႃႈ တူၺ်းလႃႈ ၼႂ်းယုၵ်ႉသိၼ်ႇ တီႈမိူင်းၵလႃးၵေႃႈယဝ်ႉ ၵလႃးၼႆႉ ၶဝ်တေသႂ်ႇသိူဝ်ႈ သႂ်ႇသိူဝ်ႈၼႆႉ တင်ႈတႄႇတူဝ်တၢင်းၼိူဝ်ၼႆႉ ႁူမ်ႇလူင်းၵႂႃႇၼႆႉ တၢင်းၼႂ်းမီးၵူၼ်ႇပွတ်း ၶဝ်ဢမ်ႇသႂ်ႇသၢႆဢႅဝ်။ ၵွပ်ႈပိူဝ်ႈၸိူင်ႉၼၼ် ဝတ်ႉထၼထမ်းတႆးႁဝ်း ႁႂ်ႈတင်းၵူၼ်းတၢင်ႇမိူင်းၼႆႉ မၼ်းဢမ်ႇမိူၼ်ၵၼ်။ တႆးႁဝ်းၼႆႉ မၢင်ၵေႃႉၼႆႉ ဢသၢၵ်ႈ 40 ၵူၺ်း ၵႂႃႇၼွၼ်းၵျွင်းဢႃႈ ၼႃႇ ဢသၢၵ်ႈ 40 တိုၵ်ႉမႅၼ်ႈၽွင်း လူဝ်ႇႁႃငိုၼ်း လူဝ်ႇႁႃၵၢၼ်မၢၵ်ႈမီး လူဝ်ႇပူၵ်းပွင်ၼႃႈႁိူၼ်း တႃႇလုၵ်ႈလၢၼ်ႁဝ်း တေလႆႈမၢၵ်ႈလႆႈမီး တႃႇတူဝ်ၸဝ်ႈၵဝ်ႇ တေလႆႈၶျၢမ်းသႃႇ။ ဢသၢၵ်ႈတိုၵ်ႉ 40 ဢေႃႈ သမ်ႉပေႃးၵႂႃႇၼွၼ်းၵျွင်းဢႃႈ။ လီတႄႉလီယူႇ တႄႇမၼ်းပႆႇသူမ်ၶူၼ်းၼႃႇ ဢမ်ႇသူမ်ၶူၼ်း ဢမ်ႇပႆႇၵိုင်ႇတၢၼ်ႇ ဢမ်ႇပႆႇၵိုင်ႇတၢၼ်ႇ 40 ၼႆႉ။ ၵူၼ်းတီႈမိူင်းလူင်ၼႆႉ မိူင်းႁဝ်းၶႃႈယူႇၼႆႉ မိူင်းၶိုၼ်ႈယႂ်ႇမႂ်ႇသုင်ၼႆႉ 60 ပဵၼ်ယင်းပႆႇထဝ်ႈဢႃႈ။ 60 ၼႆႉ ပႆႇထဝ်ႈ။ ၵူၼ်းတႆးႁဝ်းၵေႃႈ ဢမ်ႇထဝ်ႈ။ ၸဝ်ႈၵၢင်းသိူဝ် မိူဝ်းယူႇမိူင်းလိူၼ်း ဢသၢၵ်ႈ 75 ယင်းမီးလုၵ်ႈထႅင်ႈၵေႃႉၼေႃႈ။ မၼ်းဢမ်ႇၸႂ်ႈၵူႈၵေႃႉၵေႃႈၼႃႇ။ ၶႃႈထွမ်ႇပိုၼ်းၸဝ်ႈၵၢင်းသိူဝ်ၼႆႉ 75 လုၵ်ႈ မီးလုၵ်ႈထႅင်ႈၵေႃႉၼႃႇ။ မိူဝ်းယူႇမိူင်းလိူၼ်းၼႃႇ။ ဢမ်ႇၸႂ်ႈၵူႈၵေႃႉၵေႃႈ တႄႇဝႃႈ ႁဝ်းၶႃႈ ဢမ်ႇယၢမ်ႈႁၼ်ၸဝ်ႈၵၢင်းသိူဝ်တူဝ်တဵင်ႈ၊ ႁဝ်းၶႃႈဢၢၼ်ႇလင်ႇၵႃႇဢၢင်ႈၸဝ်ႈၵူၺ်း ပိုၼ်းၸဝ်ႈၵူၺ်း။ ႁဝ်းၶႃႈထၢင်ႇတႄႉ မိူဝ်ႈၵူႈပွၵ်ႈတႄႉ ပိူၼ်ႈတေပဵၼ်ၵူၼ်ႁူင်ႇယုင်ႉ သၢႆဢႅဝ် ၵေႃႈတေဢမ်ႇႁိုတ်ႉၸိူင်ႉတူဝ်လဵဝ်။ တူဝ်လဵဝ်ၼႆႉတႄႉ သၢႆဢႅဝ်မၢင်ဢၼ်ၼႆႉ မၼ်းမီးႁူးဝႆႉ မၼ်းလွၵ်ႉ ႁဵတ်းႁႂ်ႈၵူၼ်းၸၢႆးတႆးႁဝ်းၼႆႉ ၶီႈပုမ်ယွၼ်ႇ။ ပေႃးၽႂ်ၶီႈပုမ်ယွၼ်ႇၼႆ ပွင်ႇဝႃႈ ၵေႃႉၼၼ်ႉၼႆႉ ႁႅင်းၵႃႇမၶဝ်ႁၢႆဢႃႈ။ ယဝ်ႉၵေႃႈ ပဵၼ်ယေႃးၵႃႇႁူဝ်ၸႂ် သွင်မဵဝ်းၼႆႉ ႁူဝ်ပၢၵ်ႇလႃႈ ႁူဝ်ပၢၵ်ႇလႄႈၵႃႈႁိုဝ် ၵူဝ်ၸႂ်တူၵ်း ဢမ်ႇလၢတ်ႈဢႃႈ။ ၵူဝ်သူၸဝ်ႈၸႂ်တူၵ်း။ ၵူၺ်းၵႃႈ သူၸဝ်ႈ မႄးတူဝ်ၸႂ် ႁင်းၽႂ်ႁင်းမၼ်းလႃႈ ၼႂ်းၵႃႈၼႃႈ။ ၶႃႈၸိုဝ်ႈသြႃႇမိူင်းလီ မႃးလၢတ်ႈပၼ်သူၸဝ်ႈယဝ်ႉ။ ယႃႇပေသႂ်ႇႁိုတ်ႉလႃးလႃး သၢႆဢႅဝ်ၼႆႉ။ ပေႃးသႂ်ႇသၢႆဢႅဝ်ႁိုတ်ႉလႄႈ ၶီႈပုမ်သူၸဝ်ႈယွၼ်ႇ ပေႃးၼႆ ယေႃးၵႃႇသွင်မဵဝ်းၼႆႉ ၸွမ်းမႃးၵမ်းလဵဝ်ဢႃႈ။ ၼိုင်ႈ ပဵၼ်ယေႃးၵႃႇႁူဝ်ၸႂ်၊ သွင် ႁႅင်းၵႃႇမႁၢႆပႅတ်ႈဢႃႈ။ ဢမ်ႇမီးလႄႈ ၵႂႃႇသိုဝ်ႉမႃး ယႃႈႁႅင်းမႃးၵိၼ်ၵေႃႈ ဢမ်ႇပဵၼ်ၵၢၼ်ယဝ်ႉ။ ပေႃးသူၸဝ်ႈပၼ်ယွၼ်ႇ ၶီႈပုမ်ယွၼ်ႇၼႆႉၼႃႇ ၵွပ်ႈပိူဝ်ႈသၢႆဢႅဝ်သူၸဝ်ႈႁိုတ်ႉႁႅင်းၼႃႇ။ ပေႃးႁဝ်းမႃးတူၺ်းၵူၼ်းဝတ်ႉထၼထမ်းဢင်းၵိတ်ႉၶဝ် ဢၼ်ၶဝ်တူဝ်ယႂ်ႇတူဝ်လူင်ၼႆႉ ၶဝ်ၵေႃႈမီးၵူၼ်ပွတ်းၵူၺ်းၶႃႈ၊ ၶဝ်ဢမ်ႇမီးသၢႆဢႅဝ်၊ ၶဝ်မီးၵူၼ်ပွတ်း။ ၵူၼ်ပွတ်းၶဝ်ၼႆႉ ပဵၼ်ၵူၼ်ၶႃၵိုင်ႇ ပဵင်းႁူဝ်ၶဝ်ႇၶဝ်ၼႆႉ ၶဝ်သႂ်ႇဝႆႉ။ မၼ်းၵူၼ်ပွတ်းဢၼ်ၶဝ်ၼုင်ႈၼႆႉ ပဵၼ်ယၢင်ယိုတ်ႈ၊ ယၢင်ယိုတ်ႈၼႆႉမၼ်းႁဵတ်းၵၢၼ်ပၼ်ၵူၼ်းႁဝ်း၊ ပေႃးမၼ်းယႂ်ႇ မၼ်းၵေႃႈယိုတ်ႈယႂ်ႇ၊ ပေႃးမၼ်းလူမ် မၼ်းၵေႃႈႁိုတ်ႉပၼ် ႁဵတ်းၼႆ မၼ်းႁဵတ်းၵၢၼ်ႁင်းၵူၺ်းၶႃႈ ယၢင်ယိုတ်ႈၼႆႉ။ တႄႇဝႃႈ သၢႆဢႅဝ်တႆးႁဝ်းၼႆႉ မၼ်းပဵၼ်ၼင်တႄႉၶႃႈၼႃႇ၊ ၼင်တႄႉႁႄႉ သမ်ႉမီးႁူးဝႆႉ၊ ပေႃးဝႃႈႁိုတ်ႉ ထႃႈပေႃးၼႅၼ်ႈတွၵ်ႇၵွၵ်ႇဝႆႉလႄႈၼႆႉ မၼ်း ႁဝ်းၶႃႈဝူၼ်ႉထိုင်ဝႃႈ ပေႃးသူၸဝ်ႈဢသၢၵ်ႈ 40 ၼႆႉ တိုၵ်ႉၼုမ်ႇမူႇၸဝ်ႈ တိုၵ်ႉၼုမ်ႇမူႇ ယႃႇပေၼႅတ်ႈၵၼ်ၼၼ်ႉၸွင်ႇ။ သူၸဝ်ႈႁႃတၢင်းႁူႉ တိုၵ်ႉလီႁႃထႅင်ႈ လူဝ်ႇႁႃတၢင်းႁူႉ ပူၵ်းပွင်ၼမ်ႉၵတ်ႉတူဝ်ၵဝ်ႇ ဢၢၼ်ႇလိၵ်ႈၼမ်ၼမ် တူၺ်းလိၵ်ႈၼမ်ၼမ် ဢၢၼ်ႇလိၵ်ႈၼမ်ၼမ် တူၺ်းလိၵ်ႈၼမ်ၼမ် ယဝ်ႉၵေႃႈ ပဵၼ်ၵူၼ်းမီးတူဝ်ထူပ်းလူး ဢသၢၵ်ႈ 40 ၼႆႉ မႅၼ်ႈၽွင်းလူဝ်ႇတင်ႈတူဝ်ႁဵတ်းၵၢၼ်မၢၵ်ႈမီးလူး။ ၵူၼ်းႁဝ်းၼႆႉ လိူၵ်ႈၵိူတ်ႇတႄႉ ဢမ်ႇလိူၵ်ႈလႆႈလႃႈ ၶႂ်ႈၵိူတ်ႇၵေႃႈလႆႈၵိူတ်ႇ။ ၵူၺ်းၵႃႈ လိူၵ်ႈတေပဵၼ်ၼႆႉ လိူၵ်ႈလႆႈဢေႃႈ။ သူၸဝ်ႈတေလိူၵ်ႈပဵၼ်ဢီႈသင်လႃႇ ဢသၢၵ်ႈ 40 ၼႆႉ သူၸဝ်ႈမီးတၢင်းႁူႉဢဝ်လူး။ သူၸဝ်ႈဢမ်ႇလိူၵ်ႈပဵၼ်ၵူၼ်းၵျေႃႇႁႃႉ ဢမ်ႇလိူၵ်ႈပဵၼ်သထေးႁႃႉ ႁဵတ်းသင်ၼႅတ်ႈၵၼ်ၼွၼ်းၵျွင်းလႃႇ။ ပေႃးၵႂႃႇၼွၼ်းၵျွင်းၼႆႉ ဢမ်ႇၸႂ်ႈဝႃႈဢမ်ႇလီ လီယူႇၼႃႇ လီယူႇ လီယူႇ ပဵၼ်လွင်ႈလီဢႃႉ ပဵၼ်ဝတ်ႉထၼထမ်းဢၼ်လီဢႃႉ။ ၵူၺ်းၵႃႈ မၼ်းပဵၼ်ၸီးၵၢၼ်းထႅင်ႈဢၼ်ၼိုင်ႈ မၼ်းပဵၼ်ၽႃရထႅင်ႈဢၼ်ၼိုင်ႈ။ ဢၼ်လႂ်လႄႈ ၸဝ်ႈၵဝ်ႇ ပေႃးဝႃႈၶဝ်ႈၵႂႃႇၼႆၼႆႉ လူဝ်ႇႁဵတ်းၸွမ်း ပၵ်းပိူင် ၸီးၵၢၼ်းပိူၼ်ႈ။ ပေႃးႁဝ်းဢမ်ႇပႆႇလႆႈၶဝ်ႈ ႁဝ်းဢမ်ႇပႆႇလႆႈႁပ်ႉ ၵေႃႈႁဝ်းဢမ်ႇပႆႇႁဵတ်းၵေႃႈလႆႈ။ ပေႃးႁဝ်း တူဝ်ႁဝ်းၼႆႉ ယူႇႁိူၼ်းႁေလႄႈ ႁူဝ်ၸႂ်ႁဝ်းၼႆႉ မီးၽြႃးပဵၼ်ၸဝ်ႈ ပေႃးၼႆၼႃႇ ၼႂ်းႁူဝ်ၸႂ်ႁဝ်းၼႆႉ မီးၽြႃးပဵၼ်ၸဝ်ႈ မီးတြႃးတေႃႇၸဝ်ႈ မီးသင်ႇၶႃႇတေႃႇၸဝ်ႈ မီးၵႂၢမ်းသွၼ် ပုတ်ႉထ ထမ်ႇမ သင်ႇၶ မႃႇတႃႇ ပိတု ဢႃႇၸႃႇရိယ ပွင်ႇတိုၵ်ႉယူႇၼႂ်းႁူဝ်ၸႂ်ႁဝ်းၼႆႉ မၼ်းယူႇတီႈတူဝ်ၸဝ်ႈၵဝ်ႇႁဵတ်းသၢင်ႈၵႂႃႇ မၼ်းၵေႃႈယင်းၶႅမ်ႉယူႇၶႃႈ ယင်းၶႅမ်ႉယူႇ။ မၼ်းပဵၼ်ဢၼ်ၶႅမ်ႉယူႇ မၼ်းလူဝ်ႇမီးၼႂ်းႁူဝ်ၸႂ်ႁဝ်းၵူၺ်းၼႃႇ။ ၵႂၢမ်းသွၼ်ပုတ်ႉထၸဝ်ႈ ထမ်ႇမၸဝ်ႈ သင်ႇၶၸဝ်ႈ ၵုင်ႇႁႃႈၸဝ်ႈၼႆႉ မီးၼႂ်းႁူဝ်ၸႂ်ႁဝ်းၼႆႉၵေႃႈ တိုၵ်ႉၶႅမ်ႉဢဝ်။ ပေႃးႁဝ်းသမ်ႉၵႂႃႇၼွၼ်းၵျွင်းဢဝ်ၼႆ ပေႃးႁဝ်းလႆႈယိၼ်းတြႃးႁေယဝ်ႉၼႆ ႁဝ်းၸႂ်ဢူၼ်ႈၸႂ်ဢွၼ်ႇၼႃႇ။ ပေႃးၸႂ်ဢူၼ်ႈၸႂ်ဢွၼ်ႇဢဝ်ၼႆ ၵႂၢမ်းသွၼ်ၵူၼ်းၼႂ်းလေႃးၵႃႉၼႆႉ ပိူၼ်ႈဝႃႈ ၽူႈဢွၼ်ႇဢႄယွမ်ႉတၢႆ ၽူႈၵႅၼ်ႇၶႅင်ယွမ်ႉယူႇလွတ်ႈ ၼႃႇ။ ဢၼ်ၼႆႉပဵၼ်ၵူတ်ႇထမ်ႇမၸၢတ်ႈ။ ၵူတ်ႇထမ်ႇမၸၢတ်ႈၼႆႉ သူၸဝ်ႈတူၺ်းသႃႇရၶလီဢႃႉ တူၺ်းသႃႇရၶလီ ၶဝ်ႈတူၺ်းၼႂ်းသႃႇရၶလီဢႃႉ တူၺ်း တြႃးဢၼ်ဝႃႈၼၼ်ႉ မၼ်းပဵၼ်သၽႃႇဝ။ သၽႃႇဝၼႂ်းလေႃးၵႃႉၼႆႉ မၼ်းမီးမႃးပဵၼ်သၽႃႇဝႁင်းမၼ်းဢႃႉ။ တူၺ်းသႃႇရၶလီ ပေႃးသူၸဝ်ႈတူၺ်းသႃႇရၶလီ သူၸဝ်ႈတေႁူႉၵႂႃႇဝႃႈ ဢေႃႈ ပဵၼ်ၸိူင်ႉၼႆႁွႆးၼႆ သူၸဝ်ႈတေလႆႈတြႃးၼႃႇ တြႃးၵႂၢမ်းသွၼ်ဢၼ်မၢၼ်ႇမႅၼ်ႈၼၼ်ႉ သူၸဝ်ႈတူၺ်းၶႃႈ။ သိုဝ်ႉတူၺ်းၵေႃႈလႆႈ ၵႂႃႇယိမ်ပိူၼ်ႈမႃးတူၺ်းၵေႃႈလႆႈ ၶဝ်ႈတူၺ်းၵေႃႈလႆႈၼႃႇ တူၺ်းသႃႇရၶလီလႄႈ။ လၢတ်ႈၼမ်ဢႃႉ ဢၢၼ်ႇထႅင်ႈၵမ်း။ 0948434296 ဢၼ်ၼႆႉၶႅမ်ႉဢႃႉ။ 0992356272 ႁႃမႂ်ႇၶႃႈ။ 0979590248 ႁႃမႂ်ႇၶႃႈ။ 0619242545 ၶႅမ်ႉၵႄႈ လီၵႄႈ။ 063536736298 ႁႃမႂ်ႇၶႃႈ။ 0977138720 ႁႃမႂ်ႇၶႃႈ။ 0975101 ယဝ်ႉၵေႃႈ 01144 ႁႃမႂ်ႇၶႃႈ။ 0926322611 ၸႂ်ႈလႄႈၶႃႈ။ ယဝ်ႉၶႃႈ တြႃး မႂ်ႇသုင်ၶႃႈ ယိၼ်းၸူမ်းၶႃႈ။ 0948290960 ႁႃမႂ်ႇၶႃႈ။ 0942678895 ၼႃႇ 67 ၼႆႉ ႁႃမႂ်ႇၶႃႈ။ 0988933639 ဢၼ်ၼႆႉလီဢႃႈ။ ၶွပ်ႈၸႂ်ၶႃႈ တီႈၶႆႈၼႄႁႃၶႃႈ ယိၼ်းၸူမ်းၶႃႈ။ 09761956566 ဢၼ်ၼႆႉ 76 ႁႃမႂ်ႇၶႃႈ။ 0804217575 ႁႃမႂ်ႇၶႃႈ မီး 21။ 0966053324 7 ႁႃမႂ်ႇၶႃႈ မၼ်းမီး 60။ 0992585563 ၸႂ်ႈလႆႈယဝ်ႉၶႃႈ။ 06353672 ႁႃမႂ်ႇၶႃႈ။ 0989933639 ၸႂ်ႈလႆႈယဝ်ႉၶႃႈ။ 0619242545 ၸႂ်ႈလႆႈယဝ်ႉၶႃႈ။ 0988993339 ၸႂ်ႈလႆႈယဝ်ႉၶႃႈ။ ၶႂ်ႈသိုဝ်ႉတဵၼ်းလၢပ်ႈ ၶႂ်ႈသိုဝ်ႉတဵၼ်းလၢပ်ႈၵေႃႈလႆႈၶႃႈ ၵပ်းသိုပ်ႇမႃးတီႈမၢႆၾူၼ်း 0887896916 ၼႃႈ။ 0988076177 ႁႃမႂ်ႇၶႃႈ။ 09256440831 ႁႃမႂ်ႇၶႃႈ။ 097959502 ႁႃမႂ်ႇၶႃႈ။ 063392572 ႁႃမႂ်ႇၶႃႈ။ 0945973173 ႁႃမႂ်ႇၶႃႈ။ 0635124889 ႁႃမႂ်ႇၶႃႈ။ 061276 ႁႃမႂ်ႇၶႃႈ။ 0657401967 ႁႃမႂ်ႇၶႃႈ။ 0940539799 ႁႃမႂ်ႇၶႃႈ။ 0889158981 ႁႃမႂ်ႇၶႃႈ။ 0992 ၵၼ်ႇတေႃးၶႃႈ 0993274791 ၼႆႉမီး 27 ၶႃႈ ႁႃမႂ်ႇၶႃႈ။ မႂ်ႇသုင်ၶႃႈ လုင်းၸႃႇ မႂ်ႇသုင်ၶႃႈ။ 064750 ႁႃမႂ်ႇၶႃႈ။ 064750 ၼႃႈ 750 မီး 50 ႁႃမႂ်ႇၼႃႈ။ ထၢမ်သီႇၵမ်းတပ်ႉၵၼ်။ 08014572 မီး 72 ႁႃမႂ်ႇၶႃႈ။ 080 ႁႃမႂ်ႇၶႃႈၼေႃႈ။ 064750 ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ 09403 ဢၼ်ၼႆႉၵေႃႈ ႁႃမႂ်ႇၼႃႈ။ 06408 08 ၵေႃႈ ႁႃမႂ်ႇၶႃႈ။ 083507 ၼႃႈ 50 ၼႃႈ ႁႃမႂ်ႇၶႃႈၼႃႈ။ 0942434498 ၸႂ်ႈလႄႈၶႃႈ။ 0945199789 ၸႂ်ႈလႄႈၶႃႈ။ 778959882 ၸႂ်ႈလႄႈၶႃႈ။ 0945199979 ၸႂ်ႈလႄႈၶႃႈ။ 0611425340 ႁႃမႂ်ႇၶႃႈ။ 0945332969 ၼႃႈ ၸႂ်ႈလႄႈၶႃႈ။ 0620077200 ႁႃမႂ်ႇၶႃႈ။ 1846992183 72183 ႁႃမႂ်ႇၶႃႈ။ 097800 ႁႃမႂ်ႇၶႃႈ။ 096916688555 ၸႂ်ႈလႄႈၶႃႈ။ 0949366085 ႁႃမႂ်ႇၶႃႈ။ 0950486667 ၼေႃႈ ႁႃမႂ်ႇ ႁႃမႂ်ႇၶႃႈ။ 0626327266 ႁႃမႂ်ႇၶႃႈ မီး 72။ 0661425340 ႁႃမႂ်ႇၶႃႈ ပၢႆပဵၼ် 40။ 0947591722 မီး 72 ႁႃမႂ်ႇၶႃႈ။ 0993865584 ၸႂ်ႈလႆႈယဝ်ႉၶႃႈ။ 0945332969 ၸႂ်ႈလႆႈယဝ်ႉၶႃႈ။ 0943824894 ၸႂ်ႈလႄႈယဝ်ႉၶႃႈ။ 092444237 ႁႃမႂ်ႇၶႃႈ၊ 37 ႁႃမႂ်ႇ။ 0969166877 ၸႂ်ႈလႄႈယဝ်ႉၶႃႈ။ 0945199789 ၸႂ်ႈလႄႈယဝ်ႉၶႃႈ။ 0896878608 ႁႃမႂ်ႇၶႃႈ။ 0628938399 ၸႂ်ႈလႄႈယဝ်ႉၶႃႈ။ 0627 ၼႃႇ 5032 ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ 0813740 ႁႃမႂ်ႇၶႃႈ။ 09889988945 ၼေႃႈ ၶႅမ်ႉၸႂ်ၼေႃႈ။ လႄႈၶႃႈ ၸႂ်ႈလႄႈ။ 06263272 ႁႃမႂ်ႇၶႃႈ။ 0991562546 ၸႂ်ႈလႄႈၶႃႈ။ 063465906 ႁႃမႂ်ႇၶႃႈ။ 06125410 ႁႃမႂ်ႇၶႃႈ။ 0634659606 ႁႃမႂ်ႇၶႃႈ။ 0943532969 ၸႂ်ႈလႄႈယဝ်ႉၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ ၸႂ်ႈလႄႈယဝ်ႉၶႃႈ၊ ၸႂ်ႈလႄႈယဝ်ႉၶႃႈ။ 0805565648 ႁႃမႂ်ႇၶႃႈ၊ ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ ၼႂ်းၵႃႈၼႃႈၼႆႉ သၢႆဢႅဝ်ၼႆႉ ယႃႇပေသႂ်ႇႁတ်းၼႃႇ၊ သၢႆဢႅဝ်ၼႆႉ သႂ်ႇလူမ်လူမ် မၼ်းတေဢမ်ႇပဵၼ်ယေႃးၵႃႇၼႃႇ။ ပေႃးသႂ်ႇလူမ်လူမ်ၼႆႉ မၼ်းပဵၼ်ယေႃးၵႃႇ၊ ပေႃးသႂ်ႇႁတ်းၼႆႉ ပဵၼ်ယေႃးၵႃႇသွင်မဵဝ်းဢႃႉၼႃႇ။ ပဵၼ် မၼ်းၸင်ႇၼုင်ႈၸႃႇဝႃႈ မၼ်းၵႆႉၼၼ်ႉၼႃႇ လႆႈသတိၵၼ်ၼေႃႈ။ ၼႆႉၵေႃႈ မၼ်းပဵၼ်ပၢႆးယူႇလီ ၵူၼ်းၸၢႆး ပေႃးဝႃႈဢမ်ႇႁိုတ်ႉၼႃႇ ပေႃးဢမ်ႇႁိုတ်ႉ ပုမ်ၼႆႉ ၶႂ်ႈယႂ်ႇၵေႃႈယႂ်ႇ မၼ်းပဵၼ်သင် မၼ်းပဵၼ်ယေႃးၵႃႇၶႃႈ။ ပေႃးဢမ်ႇႁိုတ်ႉၼႃႇ ပေႃးႁဝ်းဢမ်ႇမီးသၢႆဢႅဝ်ႁိုတ်ႉၼၼ်ႉ မၼ်းယႂ်ႇထမ်ႇမၸၢတ်ႈ မၼ်းပဵၼ်ၶႃႈ။ ပေႃးႁဝ်းသႂ်ႇသၢႆဢႅဝ်ၼႆႉ ယႃႇပေသႂ်ႇႁတ်းၼႃႇ။ ယွမ်ၵေႃႈဢမ်ႇလူဝ်ႇႁတ်း ယွမ်ၵေႃႈယဝ်ႉ ပီးၵေႃႈယဝ်ႉ ယႃႇပေႁိုတ်ႉ သႂ်ႇတႄႉလူဝ်ႇသႂ်ႇၼႃႇ။ ပေႃးဝႃႈပီႈၼွင်ႉၸိူဝ်ႉၶိူဝ်းတႆးႁဝ်း သႂ်ႇၵူၼ်ၼႃႇ ၵူၼ်ၼႆႉမၼ်းတေမီးသၢႆဢႅဝ် ယႃႇပေႁိုတ်ႉႁႅင်းၼၼ်ႉၶႃႈၼႃႇ ယႃႇပေႁိုတ်ႉႁႅင်း ပွႆႇလူမ်လူမ်။ ပေႃးမႅၼ်ႈမိူဝ်ႈၼွၼ်းၼႆၵေႃႈ ဢမ်ႇလူဝ်ႇသႂ်ႇသၢႆဢႅဝ်။ ၵူၺ်းၵႃႈ ပေႃးသႂ်ႇၼႆၵေႃႈ သႂ်ႇလူမ်လူမ်လႆႈယူႇ ယႃႇပေသႂ်ႇႁိုတ်ႉ ပေႃးမိူဝ်ႈႁဝ်းၼွၼ်း။ ၶျေႃႉသၢႆဢႅဝ် ယႃႇပေၼွၼ်း ႁႂ်ႈလူမ်လူမ်ဢႃႉ။ ၵွပ်ႈပိူဝ်ႈဝႃႈ လိူတ်ႈၼႆႉ မၼ်းတေလႆႈလုၵ်ႉ လႄႈ လႅၼ်ႈၵၼ်ႇတေႃးၶႃႈ။ လိူတ်ႈၼႆႉ မၼ်းတေလႅၼ်ႈပၢႆတိၼ်ၼႆႉ တေႃႇထိုင်ၸိၵ်းႁူဝ်၊ ၸိၵ်းႁူဝ်ၼႆႉ တေႃႇထိုင်ပၢႆတိၼ်ၼႆႉ လိူတ်ႈၼႆႉ မၼ်းပဵၼ်ၸိူင်ႉႁွင်ႈၼမ်ႉ မၼ်းၸိူင်ႉၼမ်ႉပွၼ် ၼမ်ႉၵႄး မိူၼ်ၼင်ႇမႄႈၼမ်ႉၼၼ်ႉၼႃႇ။ မၼ်းလုၵ်ႉတီႈႁူဝ်ၸႂ်ၼႆႉ ႁူဝ်ၸႂ်မၼ်းပဵၼ်တူဝ်ပၢမ်ႉၼႃႇ၊ ႁူဝ်ၸႂ်ၼႆႉ ပဵၼ်တူဝ်ပၢမ်ႉလိူတ်ႈ ပၢမ်ႉႁႂ်ႈလိူတ်ႈဢွၵ်ႇမႃး။ ဢၼ်ၼႆႉ လိူတ်ႈၼႆႉ တေသူင်ႇၸိၵ်းႁူဝ်ၼႆႉ တေႃႇပၢႆတိၼ်ၼႆႉၼႃႇ။ ပေႃးဝႃႈႁဝ်းၼွၼ်း ႁဝ်းသမ်ႉ သၢႆဢႅဝ်ႁဝ်းၼႆႉ ႁိုတ်ႉႁႅင်းၼႃႇ ပေႃးၼႆ လိူတ်ႈၼႆႉၵႂႃႇ မၼ်းလႅၼ်ႈလႆႈ မၼ်းၵႂႃႇၺႃးပႅတ်ႈတီႈဢႅဝ်ႁဝ်းၼႃႇ။ ၼႆႉၵေႃႈ ထုၵ်ႇလီႁူႉဝႆႉ ပဵၼ်ယေႃးၵႃႇသွင်မဵဝ်းဢႃႉ ပေႃးႁဝ်းႁိုတ်ႉၼႃႇ ပဵၼ်ယေႃးၵႃႇႁူဝ်ၸႂ်ၼႃႇ။ ယဝ်ႉၵေႃႈ ပေႃးႁဝ်းႁိုတ်ႉ ပေႃးပဵၼ်ၵူၼ်းၸၢႆးၵေႃႈ တေမီးႁႅင်းၵႃႇမယဝ်ႉၼႃႇ၊ ပေႃးထဝ်ႈမႃး ႁႅင်းၵႃႇမၵေႃႈႁၢႆဢႃႉ၊ မၼ်းၸႂ်ႉၵၢၼ်လႆႈယဝ်ႉ ၸိူင်ႉၼႆၵႃႈၼႃႇ။ ၼႆၵေႃႈ ပေႃးႁဝ်းဢမ်ႇႁူႉတီႈပွင်ႇၼႆ ပဵၼ်သင် တၢင်းၵိၼ်ၼႆႉ ၵိၼ်ဝႃႈၵိၼ်ဢႃႉ၊ ၶဝ်ႈၵေႃႈၵိၼ်ဝၢၼ်ၵႄႈ ယႃႈယႃၵေႃႈၵိၼ်ၵႄႈ ႁဵတ်းသင်လႄႈ ဢမ်ႇပဵၼ်ၵၢၼ်ၼႃႇၼႆ။ ၵွပ်ႈပိူဝ်ႈဝႃႈ ၽိုတ်ႉသၢႆဢႅဝ်ႁႅင်းၼႃႇ ၼႆ လူဝ်ႇလႆႈႁူႉဝႆႉၼေႃႈ။ ၶႅမ်ႉလႅပ်ႈဢေႃႈၶႃႈ မိူဝ်ႈၼႆႉၼႃႇ ဢုပ်ႇၵၼ်ၵႃႈၼႆႉၵွၼ်ႇ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်း။ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ လႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။